ပေႃးထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၵေႃႈ ဢၼ်မိူၵ်ႈဢၼ်လိူင်ႈၵေႃႈမီးၼမ်ၶႃႈၼေႃႈ၊ ဢၼ်လီၵေႃႈမီးမႃး မီးပႃးယူႇၵမ်ႈၽွင်ႈ။ လွင်ႈဢၼ်လီပဵၼ်ဢီႈသင်ၼႆ ပိူၼ်ႈၼင်ႇၶၢဝ်းတၢင်ႇလူင်း တႃႇတေလူႇတၢၼ်း သၢင်ႈတႃႇၼ ပဵၼ်ၵွင်းမူးၼႃႇမိူင်း တီႈငဝ်ႈၸိုင်ႈလွႆတႆးလႅင်းၼႆၶႃႈၼေႃႈ။ ဢၼ်ၵေႃႈ ၶႃႈတၢင်ႇလူင်းလၢႆပွၵ်ႈလၢႆၵမ်း သင်ဝႃႈပီႈၼွင်ႉၶဝ်လႆႈႁၼ်သေလႄႈ ၶႂ်ႈႁူမ်ႈပဵၼ်ၸဝ်ႈတႃႇၼ ဢမ်ႇဝႃႈၸၢတ်ႈၼႆႉၸၢတ်ႈၼႃႈၶႃႈၼေႃႈ၊ ႁဝ်းၶႃႈတၢႆၵႂႃႇၸၢတ်ႈလႂ်ပၢၼ်လႂ်ၵေႃႈ ႁဝ်းၶႃႈ ဢမ်ႇဢဝ်ၵႂႃႇၶႃႈၼေႃႈ။ တိုၼ်းတေဝႆႉပၼ်တႃႇၵူၼ်းတင်းၼမ် လႆႈလူႇလႆႈတၢၼ်း လႆႈလူႇလႆႈဝႆႈ လႆႈပဵၼ်ၵွင်းမူးၼႃႇမိူင်း ၵိုၵ်းပိုၼ်းၵႂႃႇၶႃႈၼေႃႈ။ ဢၼ်ၼႆႉ မိူၼ်ၼင်ႇတီႈႁဝ်းၶႃႈလႆႈႁၼ်ဝႆႉၼႂ်းၶႅပ်းႁၢင်ႈၶႃႈၼေႃႈ၊ တိုၵ်ႉၵေႃႇသၢင်ႈႁၢင်ႈႁႅၼ်းယူႇၶႃႈ မိူဝ်ႈလဵဝ်။ သင်ဝႃႈႁၼ်ယဝ်ႉလႄႈ မီးလွင်ႈယၢပ်ႇၽိုတ်ႇၵၢၼ်ငိုၼ်းၼႆၵေႃႈ ဢမ်ႇပဵၼ်သင်ၶႃႈၼေႃႈ။ ငိုၼ်းၵူႈဝတ်ႉၵူႈပျႃးၼၼ်ႉၵေႃႈ ႁူမ်ႈလူႇႁူမ်ႈတၢၼ်းလႆႈၼႆၶႃႈ။ ဢမ်ႇဝႃႈၼမ်လႄႈဢေႇ ယူႇတီႈၼမ်ႉၸႂ်ၸေႇတၼႃႇၶႃႈၼေႃႈ။ သင်ဝႃႈႁူႉၸၵ်းတိုဝ်ႉတၢင်း တီႈဢၼ်တေလူႇတေတၢၼ်းၼႆၵေႃႈ လူႇၵႂႃႇတီႈလႂ်ၵေႃႈလႆႈၶႃႈၼေႃႈ။ မၼ်းၵေႃႈတီႈလဵဝ်ၵၼ်ၵူၺ်း။ ဢမ်ႇဝႃႈလူႇၵႂႃႇတၢင်းတႆးတွၼ်ႈလႅဝ်းၼႆၵေႃႈလႆႈၶႃႈၼေႃႈ။ သင်ဝႃႈၵပ်းသိုပ်ႇမႃးတၢင်းၶႃႈၼႆၵေႃႈ မိူၼ်ၼင်ႇၶႃႈဢဝ်ၼႃႈၽဵတ်ႉတၢင်ႇဝႆႉၶႃႈၼေႃႈ။ ဢၼ်တီႈၼႃႈၽဵတ်ႉ ပီႈဢဝ်ၶဝ်ဝႃႈ ယၢင်ႇၶႃႈၼႆႉ ၶႃႈဝႃႈလိုမ်းဢႃႈ၊ ႁၵ်ႉၼႆႉဝႆႉပုၼ်ႈသူၼႆၶႃႈၼေႃႈ။ ၸိုဝ်ႈၽဵတ်ႉမၼ်း ႁဝ်းဝႃႈၼၼ်ၶႃႈ။ ယဝ်ႉၵေႃႈ ဢၼ်ပဵၼ်ၽဵတ်ႉၼႃႈ ပီႈၶဝ်ၵေႃႉၼၼ်ႉၵေႃႈ ၶႃႈတၢင်ႇဝႆႉၼႂ်းၶႃႈ ၼႂ်းၽဵတ်ႉၶႃႈၵေႃႈတၢင်ႇ။ ယဝ်ႉၵေႃႈ ဢၼ်ၶႃႈသႄႉလူင်းမႃးၵေႃႈ ၶႃႈၶိုၼ်းၵဵပ်းဢွၵ်ႇမႃးသေ ၶိုၼ်းမႃးတၢင်ႇလူင်းမိူဝ်ႈၼႆႉ။ ဢၼ်ၶႃႈလႆႈလူႇတၢၼ်းၵႂႃႇၼၼ်ႉ ၵႃႈႁိုဝ်ၼႆၶႃႈၼႃႇ၊ ၶဝ်ၵေႃႈႁဵတ်းပၼ်ဝႆႉ ႁူမ်ၸူမ်းႁေ ထၢႆႇလူင်းၼႂ်းၽဵတ်ႉၶႃႈ။ ၶႃႈၵေႃႈမႃးတၢင်ႇၼႄပီႈၼွင်ႉၶဝ်။ ယဝ်ႉၵေႃႈ လွင်ႈဢၼ်လႆႈယိၼ်းၶၢဝ်ႇငၢဝ်း ဢၼ်ႁုၵ်ႉဢၼ်ႁၢႆႉ ဢၼ်လႆႈၶၢႆႉ ဢၼ်လႆႈပၢႆႈ ဢၼ်လႆႈၵူဝ် ဢၼ်လႆႈႁေၶႃႈၼေႃႈ။ ပေႃးမႃးဝူၼ်ႉတူၺ်းၼႆ ၼႂ်းမိူင်းၶႃႈၼၼ်ႉ ယႃႇဝႃႈၽေးသိုၵ်းဝႆႉၶႃႈလႃႈ၊ ၽေးဢၼ်လီၵူဝ်ၼႆႉ မီးၼမ်ၼႃႇၶႃႈ။ မိူၼ်ၼင်ႇႁဝ်းၶႃႈႁဵတ်းသူၼ်ၶဝ်ႈၵၢပ်ႇၼႆၵေႃႈ လူဝ်ႇလႆႈၵႂႃႇႁႃယႃႈၶႃႈ ယႃႈဢၼ်မႃးၶႃႈယိူဝ်ႈၶႃႈယႃႈၼႆႉၶႃႈၼေႃႈ။ သိတ်ႇယႃႈၶႃႈယိူဝ်ႈၶႃႈယႃႈသေလႄႈ တၢႆၵႂႃႇ ပဵၼ်ၽေးၵႂႃႇၵေႃႈ မီးတင်းၼမ်။ ၸိူဝ်းၼႆႉၶႃႈ ဢၼ်ၼႆႉ မၼ်းၸႂ်ႈၽေးသိုၵ်းၵူၺ်းၶႃႈၼေႃႈ။ ၽေးၸိူဝ်းၼႆႉၵေႃႈ လီၵူဝ်ၶႃႈ၊ ၽေးၸိူဝ်းၼႆႉ ဢမ်ႇတၼ်းႁူႉတူဝ်ၶႃႈၼေႃႈ။ ပေႃးႁဝ်းဝႆႉမဝ်မၢင် မိူင်းႁဝ်းသမ်ႉ ၵႂႃႇသိတ်ႇယႃႈမႃးႁႂ်ႈလႆႈ မႃးဢၢပ်ႇၼမ်ႉဢၢပ်ႇၼွင် မႃးလုမ်းလႃးတူဝ်ၶိင်းမႃး ဢမ်ႇသူႈမီးၶႃႈၼေႃႈ။ ပေႃးသိတ်ႇယႃႈယဝ်ႉၵေႃႈ ၵႂႃႇႁဵတ်းထႅင်ႈၵၢၼ် ၼင်ႇၸိူဝ်ႉၼင်ႇမဵဝ်းပႅတ်ႈႁေၼႆ ပႆႇသုတ်းဝၼ်း ပႆႇတဵမ်ဝၼ်း ပႆႇဢၢပ်ႇၼမ်ႉၼႆ ပေႃးဢၢပ်ႇၼမ်ႉ ၵူဝ်ပဵၼ်ပူႇဢၢင်ႇၶမ်ၼႆၶႃႈၼေႃႈ။ တႆးၶႃႈ ၵမ်းဝၼ်းၼၼ်ႉ ဝၼ်းၼၼ်ႉၶႃႈ။ ၵမ်းၼႆႉ တီႈလိၼ် ဢၼ်ႁဝ်းၶႃႈ ၽုၵ်ႇသွမ်ႈၵူႈဝၼ်းၼၼ်ႉၵေႃႈ သမ်ႉဢဝ်မိုတ်ႈ ဢဝ်မိုတ်ႈလွင်ႈ ယၢင်ႇၶႃႈၼႆႉ ပဵၼ်မီႇဢေႃးၸႃႇၶႃႈၼေႃႈ၊ ဢဝ်မိုတ်ႈမီႇဢေႃးၸႃႇပႅတ်ႈ။ ၽုၵ်ႇသင် ႁဵတ်းသင်ယဝ်ႉ ပေႃးဢမ်ႇလႆႈသႂ်ႇမီႇဢေႃးၸႃႇၵေႃႈ တေဢမ်ႇလီၶိုၼ်ႈမႃးၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၽွၼ်းယၢပ်ႇလူင် တွၼ်ႈတႃႇဝၢၼ်ႈမိူင်းႁဝ်းၶႃႈတႄႉတႄႉ။ ပေႃးပဵၼ်ၸိူင်ႉၼၼ်ၼႆ ၽုၵ်ႇသင်ဢိတ်းၼိုင်ႈၵူၺ်းၵေႃႈ လူဝ်ႇလႆႈၸႂ်ႉသၢၼ်ၶေႇမီႇမႃးၶႃႈၼေႃႈ။ ဢၼ်ပဵၼ်ပုၺ်ၼၼ်ႉၵေႃႈ ပဵၼ်သၢၼ်ၵၼ်ၶႃႈၼေႃႈ၊ မူႇပိူၼ်ႈဢဝ်ႁဵတ်းၶႃႈ။ မၢၵ်ႇၵဵင်ႇၶႃႈၼႆႉၵေႃႈ လူမ်ႉၼွၼ်းၵၼ်ၼႆႉၼႃႇ။ ၼႆႉၶႃႈၼေႃႈ။ ဝႃႈၸမ်မႃးၸမ်ႁႂ်ႈလုၵ်ႈယႂ်ႇပႆႇၸႂ် ၼႆၶႃႈ။ မိူၼ်ၼင်ႇၶႃႈၽုၵ်ႇၽၵ်းၸိူဝ်းၼႆႉၵေႃႈ ၶႃႈလႆႈၸႂ်ႉၽုၼ်ႇၸႂ်ႉပုၺ်ၶႃႈၼေႃႈ။ တီႈၼႆႈၼႆႉ ၶႃႈမႃးၽုၵ်ႇဝႆႉတီႈမႂ်ႇၼႆႉ မၼ်းဢမ်ႇလႆႈၸႂ်ႉၶႃႈၼႆႉ၊ ၶႃႈဢဝ်ၶီႈၼူၵ်ႉ ၶီႈၵႆႇမႃးသႂ်ႇၶႃႈၼႆႉ။ မၼ်းၵေႃႈလီပၼ်ၼႆၶႃႈၼႆႉ။ ၶႃႈဝႃႈပႆႇသုၵ်းၼႃႇ၊ ပေႃးၼွၼ်းပျေႃႇၼႃႇ သုၵ်းၵေႃႈယဝ်ႉတေႃႇ။ ၵိၼ်ႁႃႉၼႆႉၵေႃႈ သမ်ႉပေႃးႁၵ်းယဝ်ႉ။ မၢၵ်ႇၵဵင်တႃၼမ်။ ၼႆႉပဵၼ်ႁွင်ႉဝႃႈ ၼႆႉ ႁူဝ်ၶႃ။ ၶိၼ်ၶၢင်ႇပွင်ႁဵဝ်ႇၶႃႈၵေႃႈ လႆႈၵိၼ်ဢႃႈ ဢဝ်ၽုၵ်ႇဝႆႉ။ ဢၼ်ၼႆႉၵေႃႈ ၼွၼ်းၵၼ်ၼႆ ထႅင်ႈဢၼ်ၼႆႉ။ မိူဝ်ႈၼႆႉ ၾူၼ်တူၵ်း ပဵၵ်ႇလီယႅမ်ႉလီ ၶႅမ်ႉၼႃႇ မိူဝ်ႈၼႆႉတႄႉ။ ၼႆႉ တူၼ်ႈမၢၵ်ႇမူင်ႈ။ ဢေႃႈၶႃႈ ယွၼ်ႉပိူဝ်ႈၼင်ႇၼႆလႄႈ ႁဝ်းၶႃႈ ဢွၼ်ၵၼ်ဝႃႈ ၵူဝ်ၽေး ၼၼ်ႉၼႆႉ မၼ်းလီၵူဝ်တႄႉၶႃႈၼေႃႈ ၽေးၼႆႉ။ ပေႃးဝႃႈ တူၼ်ႈမႆႉတူၼ်ႈတွၵ်ႇ ႁဝ်းၶႃႈ ႁၢႆၵႂႃႇတင်းၼမ်ယဝ်ႉၼႆ ၽေးဢၼ်တေတၢမ်းမႃးၼၼ်ႉ ယၢင်ႇၽေးလူမ်းၶႃႈၼေႃႈ။ လူမ်းၵေႃႈ ႁႅင်းၼႃႇၶႃႈၼေႃႈ။ ပေႃးဝႃႈလႆႈမႃးၵေႃႈ ပဵၼ်ၸႂ် လူမ်းလူင်ႁႅင်းမႃးၼႆ သမ်ႉၺႃးမိူဝ်ႈၶဝ်ႈၵၢပ်ႇတိုၵ်ႉၼုမ်ႇ ၺႃးမိူဝ်ႈၶဝ်ႈၵၢပ်ႇတိုၵ်ႉလဵၵ်ႉ မႃးႁၢမ်းသုၼ်ႇၶဝ်ႈၵၢပ်ႇ လူမ်းၵႂႃႇသဵင်ႈၼႆၵေႃႈ သုမ်းပဵၼ်သုမ်းဢေႃႈၶႃႈၼေႃႈ။ မၼ်းၸိူင်ႉၼႆ မၼ်းၸၢင်ႈငွၵ်ႈၶိုၼ်းဢေႃႈၶႃႈ ၶဝ်ႈၵၢပ်ႇၼႆႉ။ ဢၼ်ၼႆႉၵေႃႈ ပဵၼ်ၽေးလူမ်းၶႃႈၼေႃႈ။ ၵမ်းၼႆႉ တူၼ်ႈမႆႉတူၼ်ႈတွၵ်ႇႁဝ်းၶႃႈ ႁၢႆၵႂႃႇၼမ်ၼႃႇၼႆၵေႃႈ ပေႃးၾူၼ်တူၵ်းမႃးႁႅင်းၼႆၵေႃႈ သမ်ႉပဵၼ်ၽေးၼမ်ႉလူၵ်ႈၶႃႈ ၼမ်ႉၼွင်းၶႃႈၼေႃႈ။ ၼမ်ႉၼႆႉ မၼ်းၸၢင်ႈၶၢင်ႈတီႈလႂ် မၼ်းမီးတူၼ်ႈမႆႉတူၼ်ႈတွၵ်ႇ ႁွင်ႉႁပ်ႉဝႆႉၶႃႈၼႃႇ။ ၵူႈပွၵ်ႈတႄႉ ပေႃးဝႃႈမီးတူၼ်ႈမႆႉတူၼ်ႈတွၵ်ႇၼမ်ၼႆ မၼ်းတေ ၾူၼ်တူၵ်းမႃးၵေႃႈ ပႆႇၶႂ်ႈယႂ်ႇၶႃႈ။ မၼ်းတေတူၵ်းမႃးသႂ်ႇ ၵိုင်ႉၵၢင်ႉထိုင်လိၼ်မိူင်းၵမ်းလဵဝ်။ ပေႃးမၼ်းတူၵ်းမႃးသႂ်ႇၵႃႈဝႂ်မႆႉ တီႈဝႂ်မႆႉၼၼ်ႉ သမ်ႉၶိုၼ်းတူၵ်းသႂ်ႇတီႈလိၼ် တီႈလိၼ်ၼၼ်ႉ တေၸိုမ်းလူင်းၶဝ်ႈလွႆးလွႆးၶႃႈၼေႃႈ။ မၼ်းဢမ်ႇႁဵတ်းႁႂ်ႈလိၼ်ၼၼ်ႉ တၼ်ပႅတ်ႈ မၼ်းတေၸိုမ်းလူင်းၵႂႃႇၼၼ်ႉ မၼ်းတေႁၢႆၵႂႃႇ ၸွမ်းၵူႈႁူၺ်ႈၵူႈလွႆ ၵူႈတီႈၵူႈတၢင်းၶႃႈၼႃႇ။ မၼ်းတေႁၢႆၵႂႃႇ ဢၼ်တေလႆလူင်းၵႂႃႇႁႃၸွမ်းႁူၺ်ႈၸွမ်းၽွင်ႈၵေႃႈ တေပေႃးမီးၼမ်ၶႃႈ မိူဝ်ႈၼၼ်ႉ။ တေပဵၼ်ၸိူင်ႉၼၼ်။ ယွၼ်ႉၼႆလႄႈ ဢၼ်ႁဝ်းၶႃႈႁၼ်ဝႃႈ ပေႃးတူၼ်ႈမႆႉတူၼ်ႈတွၵ်ႇႁဝ်းၶႃႈ ႁၢႆၵႂႃႇၼႆၵေႃႈ ပေႃးမၼ်းတူၵ်းမႃး ၾူၼ်ၼႆႉတူၵ်းမႃးပၢၵ်ႇၼႆၵေႃႈ မႃးတူၵ်းသႂ်ႇၼိူဝ်ၼင်လိၼ်ၼႆႉၼေႃႈ၊ တူၵ်းသႂ်ႇၼိူဝ်ၼင်လိၼ်ၼႆႉၵေႃႈ မၼ်းတၼ်း ၼင်လိၼ်မိူင်းၼၼ်ႉ မၼ်းတၼ်းလုတ်ႇဢဝ် မၼ်းတၼ်းၸုပ်ႇဢဝ်လူင်းဢႃႈၶႃႈၼႃႈ။ မၼ်းတေၵႂႃႇၼိူဝ်ၽိဝ်မၼ်းလႄႈၼေႃႈ၊ မၼ်းတေပဵၼ် ပွင်ၵၼ် လေႃးလေးၵၼ်လူင်းၵႂႃႇ လုပ်ႇလုပ်ႇလႆလႆလူင်းၵႂႃႇၶႃႈၼေႃႈ။ ၼႆႉပဵၼ်ၸိူင်ႉၼၼ်။ မိူၼ်ၼင်ႇႁဝ်းၶႃႈႁၼ် ဢၼ်ၶႃႈထၢႆႇလူင်း မိူဝ်ႈဝႃးမိူဝ်ႈသိုၼ်းၼႆႉ မိူဝ်ႈဝႃးၶႃႈၼေႃႈ။ ႁဝ်းၶႃႈၵႂႃႇၸွမ်းသဵၼ်ႈတၢင်းသၢႆတၢင်း ဝႃႈတေၵႂႃႇႁဵတ်းၵၢၼ်ၼႆႉ ၾူၼ်လူင်သၵ်းဝၼ်းၼိုင်ႈ ဢပျေႇၸႂ်ၶႃႈ။ ၼမ်ႉၼႆႉ မၼ်းၸၢင်ႈလႆဢၢင်ႈလႆၶႃႈၼေႃႈ၊ မၼ်းပဵၼ်ၵႂႃႇတၢင်းလႂ်ၵွၼ်ႇ မၼ်းပဵၼ်ပိူၼ်ႈသိူဝ်ႇ ၽေးလတ်းမေႇ တင်းမူတ်းတင်းသဵင်ႈၶႃႈၼႃႇ၊ ၸွမ်းသဵၼ်ႈတၢင်းသၢႆတၢင်း ၸွမ်းႁိူၼ်းၸွမ်းယေးပိူၼ်ႈၸိူဝ်းၼၼ်ႉ မၼ်းမီးတီႈလိၼ်ႁင်းႁဝ်းၶႃႈၼေႃႈ၊ မၼ်းတေမီး တေ ၽေးလတ်းမေႇ ပိူၼ်ႈသိူဝ်ႇ ၸွမ်းႁိူၼ်းၸွမ်းယေး ၸွမ်းတၢင်းၸိူဝ်းၼၼ်ႉ ၼမ်ၼႃႇၶႃႈၼႃႇ။ ၼမ်ႉၼႆႉ ဢမ်ႇၸၢင်ႈၵၢင်လႆ လႆလူင်းၶဝ်ႈႁွင်ႈၶဝ်ႈႁူးၵေႃႈ မၼ်းတၼ်းဢေႃႈၶႃႈၼေႃႈ။ ၵေႃႈၼမ်ႉၸွမ်းတၢင်း သမ်ႉပေႃးထၢၼ်ႇပဵၼ် ၵႄႈမႄႈၼမ်ႉၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ ယွၼ်ႉၼႆလႄႈ ၽေးဝႃႈၼၼ်ၼႆ ပေႃးႁဝ်းယႃႉသၽႃႇဝ သၽႃႇဝၵေႃႈ မၼ်းၸၢင်ႈယႃႉၽႂ်ၼႃႇ ပဵၼ်ၶိုၼ်းမႃးယႃႉၵူၼ်းၶိုၼ်းၶႃႈ။ ပေႃးၵူၼ်းႁဝ်းၶႃႈ လုမ်းလႃးသၽႃႇဝဝႆႉၼႆၵေႃႈ လွင်ႈၽွၼ်းလီသၽႃႇဝၵေႃႈ လိူဝ်သေၶိုၼ်းမႃးပၼ်ၽွၼ်းလီတွၼ်ႈတႃႇၵူၼ်းၼႆၵေႃႈ ဢမ်ႇၸၢင်ႈပၼ်ၽွၼ်းလီၽႂ်ၶႃႈ။ ဢၼ်ၼႆႉထၢမ်ၶိုၼ်းတူၺ်း တူဝ်ၽႂ်ၸႂ်မၼ်း တီႈဢၼ်ႁဝ်းၶႃႈပဵၼ်ယူႇမီးယူႇၸိူင်ႉၼၼ်လႄႈ ဢၼ်ပဵၼ်ၵႃႈပူၼ်ႉမႃးလႄႈ ဢၼ်ပဵၼ်ယူႇဝၼ်းမိူဝ်ႈၼႆႉၼႃႇ မၼ်းပဵၼ်တွၼ်ႈသွၼ်ၵူၼ်းႁဝ်းၶႃႈ လဵပ်ႈႁဵၼ်းပိင်ႇၺႃႇၸၼ်ႉၸွမ်ဢၼ်ၼိုင်ႈၶႃႈ။ ဝၢၼ်ႈႁဝ်းမိူင်းႁဝ်းၵူႈပွၵ်ႈ ဢမ်ႇတွၼ်ႉမီးၼမ်ႉထူမ်ႈ ဢမ်ႇတွၼ်ႉမီး တီႈဢၼ်ဝႃႈ ဢိုပ်းၼမ်ႉမႃး ဢမ်ႇတွၼ်ႉမီးၶႃႈၼေႃႈ။ ၼမ်ႉႁႅၵ်းၼႃႇ ဢမ်ႇတွၼ်ႉမီးၶႃႈ မိူဝ်ႈယၢမ်းၼင်ႇၼၼ်။ ဝၼ်းမိူဝ်ႈၼႆႉ ပေႃးဝႃႈၾူၼ်ဢမ်ႇတူၵ်းမႃးႁႅင်း ဝႃႈၾူၼ်တူၵ်းမႃးၼမ်ၵေႃႈ ၼမ်ႉတႃႇတေသၢင်ႈၶဝ်ႈၼႂ်းၼႃးၵေႃႈယၢပ်ႇဢေႃႈ။ ၼမ်ႉၵေႃႈႁႅင်ႈဢေႇလူင်းမႃးတိၵ်းတိၵ်းဢေႃႈ။ ႁဵတ်းသင်ဢေႇၼႆ ယွၼ်ႉပိူဝ်ႈဝႃႈ ထၢတ်ႈမႆႉထၢတ်ႈတွၵ်ႇ ထၢတ်ႈၼမ်ႉထၢတ်ႈလိၼ်ၼၼ်ႉၶႃႈ မီးၵၼ်ၼေႃႈ။ ပိူၼ်ႈဝႃႈ ၶွၼ်ႇၼမ်ႉမၼ်းလိၼ်ၼႆၶႃႈၼႃႇ။ ၶွၼ်ႇၼမ်ႉမၼ်းလိၼ်ၼႆႉ မၼ်းပဵၼ်မၼ်းလိၼ်ၶႃႈၼႃႇ၊ ဢၼ်တီႈပဵၼ်ၼမ်ႉပဵၼ်ၼွင်လႆလူင်းမႃး ၸွမ်းႁွင်ႈၸွမ်းႁူးၸိူဝ်းၼၼ်ႉ။ ပေႃးဢမ်ႇမီးၶွၼ်ႇၼမ်ႉမၼ်းလိၼ်ၼႆၵေႃႈ ၽုၵ်ႇၵိၼ်သင်ၵေႃႈ ဢမ်ႇၶိုၵ်ႉဢမ်ႇၶႅမ်ႉဢေႃႈၶႃႈၼေႃႈ။ မၢင်တီႈ မၢင်ဝၢၼ်ႈ မၢင်မိူင်းၼႆႉ ဢမ်ႇမီးဢေႃႈၶႃႈၼႃႇ ဝူဝ်းၵႂၢႆး။ ပေႃးဢမ်ႇမီးဝူဝ်းၵႂၢႆးၵေႃႈ သၽႃႇဝၼၼ်ႉ မၢႆထိုင်ဝႃႈ ႁၢႆၵႂႃႇဢၼ်ၼိုင်ႈဢႃႉ။ ဝူဝ်းၵႂၢႆးၼၼ်ႉ မၼ်းၵိၼ်ယိူဝ်ႈၵိၼ်ယႃႈႁႄလႄႈ မၼ်းယင်းၶိုၼ်းၶီႈပၼ် ႁဵတ်းပၼ်ၽွၼ်းလီတႃႇ ၵူႈတီႈတီႈၵူႈဢွင်ႈဢွင်ႈၶႃႈၼေႃႈ။ တူၺ်းၶႃႈလႃႈ တီႈဢၼ်ဝူဝ်းၵႂၢႆး ယၢမ်ႈၵႂႃႇယူႇၵႂႃႇၵိၼ်ၵႂႃႇၼွၼ်းၵႂႃႇၶီႈၼၼ်ႉၼႆႉ ၽုၵ်ႇႁင်းၵေႃႈၶႅမ်ႉၼႃႇၶႃႈ။ ဢမ်ႇဝႃႈတီႈႁႆႈတီႈသူၼ်တီႈၼႃးၶႃႈၼႃႇ။ ၵမ်းၼႆႉ ပေႃးဢမ်ႇမီးၶီႈဝူဝ်းၶီႈၵႂၢႆးဢဝ်ၼႆ ႁဝ်းသမ်ႉၸႂ်ယႂ်ႇၽုၼ်ႇမီႇဢဝ်ၸႃႇၵူၺ်းၼႆ မၢင်တူၺ်းၶႃႈလႃႈ။ ပေႃးဢမ်ႇလူင်းမီႇဢဝ်ၸႃႇၼႆ မၼ်းၶႅမ်ႉဢေႃႈ။ သႂ်ႇမီႇဢဝ်ၸႃႇ သႂ်ႇၽုၼ်ႇမၼ်း သႂ်ႇပုၺ်မၼ်းၵေႃႈ ပေႃးသႂ်ႇမိူၼ်ၼင်ႇဢၼ်ပီၵၢႆၵူၺ်းၼႆ ဢမ်ႇပေႃးၶႅမ်ႉဢဝ်ၶႃႈ လူဝ်ႇလႆႈသႂ်ႇ လိူဝ်ဢၼ်ပီၵၢႆ ပီၼႆႉႁဝ်းသႂ်ႇထူင်ၼႆၶႃႈၼေႃႈ။ ပီမႃးၼႆႉ ႁဝ်းလူဝ်ႇလႆႈသႂ်ႇထူင်ပၢႆၶိုင်ႈၶႃႈ။ မၼ်းပဵၼ်ၸိူင်ႉၼႆ မၼ်းမိူၼ်ၼင်ႇၵူၼ်းၵိၼ်ယႃႈၼႆၶႃႈၼႆႉ ပေႃးဝႃႈမၼ်းလႆႈၸပ်းၶိၼ်ႉၼႆ ပေႃးဢမ်ႇၶိုၼ်ႈပၼ်ၼႆ မၼ်းၶႅမ်ႉဢဝ်ၶႃႈ။ ၵူၼ်းၸပ်းၶိၼ်ႉယႃႈမႃးၼၼ်ႉၶႃႈ ၵိၼ်ဝၼ်းၼိုင်ႈၽၢၵ်ႇၼႆ မၼ်းတိူဝ်ႉႁိၼ်ႉၼေႃႈ။ ပေႃးမၼ်းယၢမ်ႈၵိၼ်မႃးၼိုင်ႈၽၢၵ်ႇ မိူဝ်ႈၽုၵ်ႈလူဝ်ႇၵိၼ် ၼိုင်ႈၽၢၵ်ႇပၢႆ ၼိုင်ႈၶၢၼ်ႇဝႃႈၼႆ ၼိုင်ႈၽိတ်ႇဝႃႈၼႆ တေတိူဝ်ႉႁိၼ်ႉၶိုၼ်ႈမႃးဢိူဝ်ႈၶႃႈၼေႃႈ လူဝ်ႇတူဝ်ႈပၼ်ၼေႃႈ။ ၶိၼ်ႉလဝ်ႈၵေႃႈတွၼ်ႈၶႃႈၼေႃႈ။ မိူဝ်ႈဝႃးယၢမ်ႈၵိၼ်သွင်သၢမ်ၵွၵ်းၼႆ မိူဝ်ႈၼႆႉလူဝ်ႇလႆႈၵိၼ်သီႇႁႃႈၵွၵ်းဢႃႈ။ မၼ်းပဵၼ်ၸိူင်ႉၼႆ ပေႃးၶႂ်ႈမၼ်းမႅၼ်ႈၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ မၼ်းၵူႈလွင်ႈလွင်ႈၼႆႉ မၼ်းမိူၼ်ၼင်ႇသၽႃႇဝဢၼ်ပဵၼ်မႃးၶႃႈၼေႃႈ။ ၵူၼ်းႁဝ်းၶဝ်ၸိူဝ်းၼၼ်ႉၶႃႈ ပေႃးဝႃႈ ၵူၼ်းၵေႃႉလႂ်ၵေႃႉၼိုင်ႈ မၼ်းယူႇၸွမ်း မၼ်းဢမ်ႇၸႂ်ႈၵူၼ်းသၽႃႇဝ မၼ်းပဵၼ်ၵူၼ်းၸိူဝ်းဢၼ် ယႃႉသေလႄႈ ၶိုၼ်းမႃးႁဵတ်းပဵၼ်ၼႆ မၼ်းၵႂႃႇၸွမ်းပုင်ႇၸၢမ်ႇမၼ်းၼႆႉဢိတ်းဢေႃႈၶႃႈ။ မၼ်းၵႂႃႇပုင်ႇၸၢမ်ႇႁၢင်ႈၽၢင် မၼ်းၵႂႃႇၸွမ်းပုင်ႇၸၢမ်ႇႁၢင်ႈၽၢင်မၼ်းသေဢိတ်းၶႃႈ။ ႁဵတ်းသင်လႄႈၶႃႈဝႃႈၼၼ်ၼႆ ၵူၼ်းၸိူဝ်းဢၼ်ဝႃႈ မၢၵ်ႇႁူဝ်ၸႂ်မၼ်းလီလႄႈ ပိူၼ်ႈၵႂႃႇမၢၵ်ႇႁူဝ်ၸႂ် ၵူၼ်းတၢင်ႇၵေႃႉမႃးလၢႆၼႃႇ။ ပေႃးၵႂႃႇဢဝ်မၢၵ်ႇႁူဝ်ၸႂ်လုၵ်ႈဢွၼ်ႇ ဢၼ်တိုၵ်ႉၼုမ်ႇၼၼ်ႉၼႆ သမ်ႉဝႃႈတူဝ်မၼ်းတိုၵ်ႉထဝ်ႈသေလႃႈၼႆၵေႃႈ မၢၵ်ႇႁူဝ်ၸႂ်မၼ်းၼုမ်ႇၶႃႈၼႃႇ။ တၢင်းလၢတ်ႈမၼ်းၵေႃႈ မိူၼ်ၼင်ႇလွၼ်ႉၼုမ်ႇဢႃႈ၊ တၢင်းဝူၼ်ႉမၼ်းၵေႃႈ မိူၼ်ၼင်ႇလွၼ်ႉၼုမ်ႇဢႃႈ။ ႁဵတ်းၼႆၶႃႈၼႆႉ မၼ်းပဵၼ်တႄႉၶႃႈ။ ဢီႈသင်ၵေႃႈၶႃႈၼေႃႈ ပေႃးဝႃႈ မၼ်းဢမ်ႇပဵၼ်မႃးၸွမ်းသၽႃႇဝၼႆ မၼ်းၶိုၵ်ႉ မၼ်းၶႅမ်ႉ မၼ်းၵျႃႉၶႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ႁဝ်းတေပႂ်ႉၸွမ်းသၽႃႇဝ မဵဝ်းလဵဝ်ႁႃႉၼႆၵေႃႈ ဢမ်ႇပႂ်ႉလႆႈဢႃႈ။ ယွၼ်ႉပိူဝ်ႈဝႃႈ ငဝ်းလၢႆးမၼ်းလႅၵ်ႈလၢႆႈဢႃႈ။ ထူဝ်းရသပ်းၶႃႈၵေႃႈ ၶႂ်ႈယွင်ႇႁႄႉ။ ပေႃးမႃးတူၺ်းၼႆ ႁဝ်းႁဵတ်းသူၼ်ၽၵ်းၸိူဝ်းၼႆႉၵေႃႈ တွၼ်ႈၼၼ်ႉၶႃႈ။ ပေႃးၽူၼ်မႃးတူၵ်းၼႆ မၼ်းၵျႃႉ ႁဝ်းဢဝ်ၼမ်ႉ ၼႂ်းႁွင်ႈၼႂ်းလွတ်ႇမႃးႁူတ်းၶႃႈၼေႃႈ။ ပေႃးဝႃႈၽူၼ်မႃးတူၵ်းၼႆ သၢင်ႇၶဵဝ်ၵိဝ်ႇၺိဝ်ႉလီဝႆႉၶႃႈၼႆႉ။ ႁိုင်ၼႃႇၶႃႈ ၽူၼ်တူၵ်းမိူဝ်ႈၼႆႉတႄႉ ႁၢတ်ႇပၼ်ယႂ်ႇတႄႉယႂ်ႇဝႃႈၶႃႈ။ ယဝ်ႉၵေႃႈ ၵၢၼ်တီႈ ဢၼ်ႁဝ်းၶႃႈၵႆႉလႆႈဝႃႈ ၶုၼ်ၼပ်ႉတႆးႁဝ်းၶႃႈ ယွမ်းၵႂႃႇပဵၼ်ၼၼ်ပဵၼ်ၼႆၼႆၶႃႈၼေႃႈ၊ မိူၼ်ၼင်ႇၶႃႈသေလူင်းၸိူင်ႉၼႆၶႃႈ။ ၵေႃႈမႅၼ်ႈတႄႉၶႃႈၼေႃႈ၊ တီႈဢၼ်ယွမ်းၼၼ်ႉၵေႃႈ မၼ်းယွမ်းမႃးပဵၼ်လၢႆတီႈၶႃႈၼေႃႈ။ လၢႆတႆးၶႃႈၼႆႉ မၼ်းလဵၵ်ႉၵီႇမၢင်ႁႅင်းၼႃႇၶႃႈၼေႃႈ။ ႁႅင်းယွမ်းမႃးလၢႆတီႈၼႆႉ ဢၼ်ပၢႆႈၵႂႃႇယဵၼ်းပဵၼ်ပိူၼ်ႈၵေႃႈ ဢၼ်ၼႆႉၵေႃႈ ပဵၼ်လွင်ႈယုပ်ႈယွမ်းတွၼ်ႈတႃႇၶိူဝ်းႁဝ်းလွင်ႈၼိုင်ႈဢႃႈ။ ဢၼ်တီႈပဵၼ်လုၵ်ႈမေးတႆးသေလႄႈ ဢမ်ႇပၼ်လုၵ်ႈမီးလုၵ်ႈဢွၼ်ႇၼမ် ၼိုင်ႈၵေႃႉဝႆႉၼိုင်ႈၵေႃႉ ၼိုင်ႈၵူပ်ႉၶူဝ်းဝႆႉၼိုင်ႈၵေႃႉဝႆႉၵေႃႈ ဢၼ်ၼႆႉၵေႃႈ ပဵၼ်လွင်ႈႁဵတ်းႁႂ်ႈႁႅင်းတႆးႁဝ်းၶႃႈ ယွမ်းလူင်း။ ဢၼ်သိုၵ်းတႆးႁဝ်းၶႃႈ ၵဵပ်းသိုၵ်းႁဝ်းၶႃႈသေလႄႈ ၶိုၼ်းၵႂႃႇတိုၵ်းၵၼ်သေလႄႈ တၢႆၵေႃႈ ဢၼ်ၼႆႉၵေႃႈ ပဵၼ်ႁႅင်းတႆးႁဝ်းယွမ်းထႅင်ႈဢႃႈ။ ၵမ်းၼႆႉ ဢၼ်ၵူဝ်သိုၵ်းၵူဝ်သိူဝ်သေလႄႈ ဢွၼ်ၵၼ်ပၢႆႈပႂ်ႉထၢၼ်ႈၵေႃႈ ပဵၼ်ဢဵၼ်ႁႅင်းလွင်ႈယွမ်းတွၼ်ႈတႃႇတႆးႁဝ်းထႅင်ႈၶႃႈဢႃႈ။ ယွၼ်ႉၼႆလႄႈ ဢၼ်ဝႃႈ ဢဵၼ်ႁႅင်းလူင်တွၼ်ႈတႃႇတႆးႁဝ်းၶႃႈၼႆႉ ႁႅင်းမၼ်းယွမ်းၼႆႉ ယွမ်းၸိူဝ်းၼႆႉ ဢမ်ႇၵႃး ႁဝ်းၶႃႈသမ်ႉမႃးၸႅၵ်ႇၵၼ်ပဵၼ်မူႇလၢႆမူႇလၢႆၸုမ်းၼႆၵေႃႈ ယွမ်းထႅင်ႈၶႃႈၼေႃႈ။ ၵမ်းၼႆႉ ႁဵတ်းဢၼ်ဢမ်ႇၵႃး လွင်ႈပၢႆးပိင်ႇၺႃႇႁဝ်းၶႃႈၼၼ်ႉၵေႃႈ ဢမ်ႇၶတ်းၸႂ်သွၼ်ပၼ်လုၵ်ႈႁဝ်းလၢၼ်ႁဝ်းၸိူဝ်ႉၶိူဝ်းၼႆၵေႃႈ ဢၼ်ၼၼ်ႉပဵၼ်လွင်ႈယုပ်ႈယွမ်းႁဝ်းထႅင်ႈလွင်ႈၼိုင်ႈဢႃႈ။ ၵမ်းၼႆႉ ၵူၼ်းမိူင်းဢၼ်မီးတၢင်းႁူႉတၢင်းႁၼ်ၸိူဝ်းၼၼ်ႉၵေႃႈ ဢွၼ်ၵၼ်ၶီႈထီႇသေလႄႈ ယူႇယဵၼ်သီႇသီႇ ၽႅင်မၼ်းၼႆၵေႃႈ ပဵၼ်လွင်ႈယုပ်ႈယွမ်းထႅင်ႈလွင်ႈၼိုင်ႈဢႃႈ။ လွင်ႈယုပ်ႈယွမ်းႁဝ်းၶႃႈၼႆႉ ႁဝ်းၶႃႈႁၼ် တႅၵ်ႇတႅၵ်ႇလႅင်းလႅင်း ၸႅင်ႈၸႅင်ႈလႅင်းလႅင်း တင်းမူတ်းတင်းသဵင်ႈၶႃႈၼေႃႈ။ ၵဝ်ၵေႃႈၵျႃႉ မႂ်းၵေႃႈၶႅၼ်ႇ ဢၼ်ယူႇၼႂ်းမိူင်းၶႄႇ မိူင်းထႆး မိူင်းလၢဝ်း မိူင်းၵျႃႇပၢၼ်ႇ မိူင်းဢမေႇရိၵၢၼ်ႇ မိူင်းၵူႈမိူင်းၶႃႈၼေႃႈ။ တႆးႁဝ်းၶႃႈၼႆႉ မၼ်းယူႇပေႃးၸွတ်ႇၼႂ်းၵမ်ႇၽႃႇၼႆႉၶႃႈ ဝၼ်းမိူဝ်ႈၼႆႉ။ ဢၼ်ၽူႈမီးတၢင်းႁူႉတၢင်းႁၼ် ဢၼ်ပဵၼ်မီး ၵူၼ်းမီးၼမ်ႉၵတ်ႉတၢင်းၶႅၼ်ႇႁဝ်းၶႃႈ ဢၼ်ယူႇပေႃးၸွတ်ႇၵမ်ႇၽႃႇၼႆႉ ၸွင်ႇၶဝ်သမ်ႉ ၵွင်ႉသၢၼ်ၵၼ်ၶႃႈ။ ၸွင်ႇၶဝ်ၶႃႈ မႃးႁူမ်ႈၵၼ်သေ ႁဵတ်းၵၢၼ်ၼိူဝ်ဢွၼ်ႇလၢႆး ၼိူဝ်ၾဵတ်ႉပုၵ်ႉ တွၼ်ႈတႃႇတေသၢင်ႈပၢႆးပိင်ႇၺႃႇ ၸိူင်ႉၼႆၸိူင်ႉၼႆ။ ၵူၼ်းၼႆႉယူႇမိူင်းၵျႃႇပၢၼ်ႇ ၵူၼ်းၼႆႉယူႇမိူင်းဢမေႇရိၵၢၼ်ႇ ၵူၼ်းၼႆႉယူႇတၢင်းဝႅတ်ႉၼၢမ်းဝႃႈ ၵူၼ်းၼႆႉယူႇတၢင်းၵဝ်းလီတႂ်ႈဝႃႈ ၵူၼ်းၼႆႉယူႇတၢင်းၵဝ်းလီၼိူဝ်ဝႃႈ။ ၵူၼ်းဢၼ်မီးတၢင်းႁူႉၶႃႈ မီးတၢင်းၼႆႉတၢင်းၼႃႈ ၶဝ်မႃးႁူမ်ႈၵၼ်ႁဵတ်းၼႆၼႃႇ။ သေလႄႈ တႃႇတေပူၵ်းပွင်ပၢႆးပိင်ႇၺႃႇၸိူဝ်ႉၶိူဝ်းဝႃႈၼႆ ၸွင်ႇပႆႇလႆႈယိၼ်းၶႃႈ ဢမ်ႇပႆႇလႆႈယိၼ်းၶႃႈ ၵေႃႉၼိုင်ႈပႆႇလႆႈယိၼ်းၶႃႈ။ ၸဝ်ႈမီးပိင်ႇၺႃႇႁဝ်းၶႃႈၼႆႉ ၵႂႃႇဝၢၼ်ႈလႂ် ၵႂႃႇမိူင်းလႂ်ၵေႃႈ လႅတ်းသႅဝ်းၼႃႇ ၵျႃႉၼႃႇၶႃႈ တႆးႁဝ်းၶႃႈၼႆႉၼႃႇ။ ၵႂႃႇတၢင်းလႂ် ဢမ်ႇလႆႈႁပ်ႉၸုမ်ႈၶူး၊ ၵႂႃႇႁဵၼ်းတီႈလႂ် ဢမ်ႇလႆႈ MB MA ဢမ်ႇမီးၶႃႈ။ မႂ်ႇသုင်ၶႃႈ ဢေႃႈၶႃႈ မႂ်ႇသုင်ၶႃႈ။ ၵမ်းၼႆႉ တႆးႁဝ်းၶႃႈၼႆႉ ၽႃႇသႃႇၵႂၢမ်းလၢတ်ႈႁဝ်းၼႆႉၵေႃႈ လၢတ်ႈငၢႆႈသေပိူၼ်ႈမူတ်းဢႃႈ၊ လိၵ်ႈတႆးႁဝ်းၶႃႈၼႆႉၵေႃႈ တႅမ်ႈငၢႆႈသေပိူၼ်ႈမူတ်းဢႃႈ ၼႂ်းမိူင်းၵူၼ်းၼႆႉၶႃႈၼေႃႈ။ ၼႂ်းၵမ်ႇၽႃႇလူင်ၼႆႉ ၵူၺ်းၵႃႈ သမ်ႉပဵၼ်လွင်ႈယၢပ်ႇ တွၼ်ႈတႃႇတႆးႁဝ်းပႅတ်ႈၶႃႈ ဝၼ်းမိူဝ်ႈၼႆႉ။ ႁဵတ်းသင်လႄႈ ပဵၼ်လွင်ႈယၢပ်ႇလႃႇၼႆ ဢမ်ႇလႆႈသွၼ်ဢဝ်ၶႃႈၼႃႇ။ ပေႃးဢမ်ႇလႆႈသွၼ်ဢဝ်ၵေႃႈ လိၵ်ႈတႆးၼၼ်ႉၵေႃႈ ပဵၼ်ဝႃႈ မၼ်းဢၢၼ်ႇငၢႆႈၵေႃႈ ပဵၼ်ၶႂ်ႈဝႃႈ မၼ်းႁဵၼ်းငၢႆႈၶႃႈလႃႈ။ ပေႃးဢမ်ႇလႆႈသွၼ် ၸၢင်ႈႁဵတ်းႁူႉၶႃႈၼေႃႈ။ ပေႃးဝႃႈႁၢမ်းတီႈၼႆႈယဝ်ႉလႄႈ ဢၼ်ပဵၼ်လုၵ်ႈမေးတႆး ၵႂႃႇယူႇမိူင်းပိူၼ်ႈသေလႄႈ ၵႂႃႇသွၼ်လိၵ်ႈပိူၼ်ႈ သွၼ်ၵႂၢမ်းပိူၼ်ႈၵေႃႈ ႁၢမ်းတွၼ်ႈတႃႇလိၵ်ႈတႆးႁဝ်းယဝ်ႉ။ သမ်ႉႁဵတ်းၼၼ်ၵႃႈၼႆႉ ႁၢမ်းလွင်ႈၽႃႇသႃႇၵႂၢမ်းတႆးႁဝ်းထႅင်ႈယဝ်ႉ။ ပေႃးၶဝ်ႁၢမ်းၸိူဝ်းၼႆႉၼႆ ဢၼ်တီႈဝႃႈမၼ်းႁၢႆ မၼ်းႁၢႆၶႃႈ မၼ်းတၢႆၶႃႈၼေႃႈ။ မၼ်းႁၢႆၵႂႃႇၸွမ်းတီႈဢၼ်ႁဝ်းၶႃႈ ဢမ်ႇလၢတ်ႈႁေ ဢမ်ႇႁဵတ်းႁေ ဢမ်ႇႁူႉၸၵ်းပိုၼ်း ဢမ်ႇႁူႉၸၵ်းၶိူဝ်း ဢမ်ႇႁူႉၸၵ်းဝႃႈ ဝၢၼ်ႈမိူင်းႁဝ်းယူႇတီႈလႂ် ဝၢၼ်ႈႁဝ်းပဵၼ်တီႈလႂ် မိူင်းႁဝ်းပဵၼ်တီႈလႂ် ႁဝ်းၶႃႈဢမ်ႇႁူႉယဝ်ႉၼႆ ပေႃးၸူဝ်ႈလုၵ်ႈၸူဝ်ႈလၢၼ်မႃးၼႆ ဢမ်ႇမီးၽႂ်မႃးလၢတ်ႈၼႄၶႃႈၼႃႇ၊ ဢမ်ႇမီးၽႂ်မႃးလၢတ်ႈၼႄ ၵႂၢမ်းတႆးၵေႃႈဢမ်ႇမေႃ လိၵ်ႈတႆးၵေႃႈဢမ်ႇမေႃ၊ ၸဝ်ႈၵဝ်ႇယူႇဝၢၼ်ႈၼၼ်ႉမိူင်းၼႆႉၵေႃႈ ဢမ်ႇမီးၽႂ်မႃးလၢတ်ႈၼႄၼႆၵေႃႈ ႁၢမ်းဢဝ်ၶႃႈ ႁၢႆဢဝ်ၶႃႈ။ တူဝ်ၼႆႉ ပႆႇတၢႆ တိုၵ်ႉပဵၼ်လုၵ်ႈတႆးလၢၼ်တႆးယူႇၶႃႈ ၸိုဝ်ႈတႄႉ။ ၵူၺ်းၵႃႈ ၵႂၢမ်းတႆးဢမ်ႇမေႃ လိၵ်ႈတႆးဢမ်ႇမေႃၼႆ ၵွႆၶႃႈ ၵႂႃႇၸွမ်းပိူၼ်ႈဢဝ်ၶႃႈၼႃႇ ၵႂႃႇပဵၼ်ပိူၼ်ႈဢဝ်။ ၵမ်းၶႂ်ႈပဵၼ်ပိူၼ်ႈၼႆၵေႃႈ ၵႃႈလႆႈပဵၼ်ပိူၼ်ႈၼေႃႈ။ ၵဝ်ၼႆႉ ႁၵ်ႉၸိူဝ်ႉၶိူဝ်းတႆးၼႃႇ ၼႆ မႃးထၢမ်တူၺ်းဝႃႈ ၵႂၢမ်းတႆးသူဝႃႈႁိုဝ် လိၵ်ႈတႆးသူ မဵဝ်းၼႆႉ ဢၢၼ်ႇဝႃႈႁိုဝ်ၼႆ ပေႃးၸဝ်ႈၵဝ်ႇ မေႃဢၢၼ်ႇမေႃလၢတ်ႈၵေႃႈ ယဝ်ႉၶႃႈ။ ၸႂ်ႈႁိုဝ် ၵႃႈလႆႈႁွင်ႉႁပ်ႉဝႃႈ ၵဝ်ပဵၼ်ၶိူဝ်းၼၼ်ႉၼႃႇ ၵဝ်ပဵၼ်ၵူၼ်းမိူင်းၼၼ်ႉၼႃႇ ၵဝ်ယူႇမိူင်းထႆးၵေႃႈဝႃႈ ၵဝ်ပဵၼ်ထႆး ယူႇမိူင်းၶႄႇၵေႃႈ ၵဝ်ပဵၼ်ၶႄႇၼႆၶႃႈၼေႃႈ။ ပေႃးၸူဝ်ႈလုၵ်ႈၸူဝ်ႈလၢၼ်ၶႃႈ ပဵၼ်ၸိူင်ႉၼၼ်မႃး။ ပေႃးမႃးဝူၼ်ႉတူၺ်းၸိူင်ႉၼႆၼႆႉ ပဵၼ်လွင်ႈဢၼ်ၼၵ်းၸႂ်တွၼ်ႈတႃႇ ၽူႈႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းၶႃႈတႄႉတႄႉ။ ၽူႈႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းၼႆႉ ဢမ်ႇၸႂ်ႈဝႃႈငၢႆႈငၢႆႈၶႃႈၼေႃႈ၊ ၶၢမ်ႇတုၵ်ႉၶၢမ်ႇယၢပ်ႇ ၶၢမ်ႇႁၢပ်ႇဢဝ်ပုၼ်ႈၽွၼ်းတွၼ်ႈတႃႇဝၢၼ်ႈမိူင်းၶႃႈ တေၵတ်းယဵၼ်ၼႆ တုၵ်ႉၶ ႁႃတီႈဝႃႈပေႃးဢမ်ႇမီးၶႃႈၼေႃႈ။ မၢင်ၵေႃႉမၢင်ၵူၼ်းၼႆႉ ႁႃတီႈလၢတ်ႈ ႁႃတီႈတႅၵ်ႈပေႃးဢမ်ႇမီး တုၵ်ႉၶတႄႉၶႃႈၼေႃႈ။ ၶိင်ႇၽူၼ်တူၵ်းမႃး ဢမ်ႇလႆႈၵိၼ်ၶဝ်ႈ၊ ၶိင်ႇၽူၼ်တူၵ်းမႃး ဢမ်ႇလႆႈၼွၼ်းၶႃႈၼေႃႈ၊ ၶိင်ႇပိူၼ်ႈၼွၼ်း ဢမ်ႇလႆႈၼွၼ်း၊ ၶိင်ႇပိူၼ်ႈၵိၼ် ဢမ်ႇလႆႈၵိၼ်ၶႃႈၼေႃႈ၊ ၶိင်ႇပိူၼ်ႈၼွၼ်း သမ်ႉလႆႈၵႂႃႇၸိူင်ႉၼႆၶႃႈၼေႃႈ။ ၵူၼ်းႁဵတ်းၵၢၼ်ဝၢၼ်ႈမိူင်းၸိူဝ်ႉၶိူဝ်းၼႆႉၶႃႈၼေႃႈ။ ၼႆႉပဵၼ်ၸိူင်ႉၼႆ။ ၵမ်းၼႆႉ ၽူႈႁဵတ်းၵၢၼ်ဝၢၼ်ႈမိူင်းၸိူဝ်ႉၶိူဝ်းဝႃႈၼၼ်ၼႃႇ ပေႃးၶႃႈဢမ်ႇႁူမ်ႈၵၼ်သေလႄႈႁဵတ်း ပေႃးၶႃႈဢမ်ႇႁွမ်းၵၼ်သေလႄႈႁဵတ်းၼႆ ၸၢဝ်းၶိူဝ်းၼႂ်းမိူင်းတႆး မီးလၢႆၸၢဝ်းၶိူဝ်းသေလႄႈ ႁဝ်းၶႃႈၸႅၵ်ႇၽႄၵၼ် ပဵၼ်မူႇၵႃႈၸုမ်းမႂ်းတႄႉ တွၼ်ႈတႃႇတေပူၵ်းပွင် ၵူႈၸၢဝ်းၶိူဝ်းၼႂ်းမိူင်းတႆး ၵတ်းလီယဵၼ်လီၼၼ်ႉ ဢမ်ႇၸၢင်ႈမုင်ႈမွင်းၶႃႈ ၸၢတ်ႈၼႆႉ။ ဢၼ်တေဝႃႈ မုင်ႈမွင်းပဵၼ်ၼၼ်ဢေႃႈ ပဵၼ်ၼႆၼႆၵေႃႈ မုင်ႈမွင်း ဢမ်ႇမုင်ႈမွင်းၵေႃႈ မိူၼ်ၼင်ႇႁဝ်းႁၼ်ၼႆၵူၺ်း။ တႃႇဝႃႈႁဝ်း ပေႃးဝႃႈႁဝ်းၶႂ်ႈမုင်ႈမွင်းၼႆၵေႃႈ မုင်ႈမွင်းဝႃႈ ပေႃးႁဵတ်းသိုၵ်း ၵဝ်သိုၵ်းမႂ်းၵေႃႈ ဢမ်ႇပီၵေႃႈပီ တေတိုၵ်းၵၼ်ထႅင်ႈ၊ ဢမ်ႇလိူၼ်ၵေႃႈလိူၼ် တေမၢင်ႇၵၼ်ထႅင်ႈ၊ ပေႃးယဵၼ်ၵႂႃႇၼႆၵေႃႈ ဢမ်ႇႁိုင်ဢမ်ႇၼၢၼ်း တေၶိုၼ်းပတ်ႉၵၼ်ထႅင်ႈ။ ဢၼ်ၼၼ်ႉတႄႉ ဢမ်ႇမုင်ႈမွင်းၵေႃႈ ပဵၼ်မႃးၶႃႈ ပေႃးဢမ်ႇၽွမ်ႉၵၼ်။ မဵဝ်းဢမ်ႇၽွမ်ႉၵၼ်ၼႆႉ ယူႇၵဝ်ယူႇမႂ်း ၶဵင်ႇၵမ်ႇၽႃႇၼႆႉ မၼ်းမီးၶႃႈၼေႃႈ။ ပေႃးပဵၼ်ၵူၼ်းမိူင်းလဵဝ်ၵၼ် သိုၵ်းယူႇဝၢၼ်ႈလဵဝ်မိူင်းလဵဝ်ၵၼ်ၼႆႉ ၵမ်းၵဝ်တေၶႅၼ်မႂ်း မႂ်းတေၶႅၼ်ၵဝ်၊ ၼႆႉပဵၼ်ၼႃႈတီႈၵဝ် ၼႆႉပဵၼ်ၼႃႈတီႈမႂ်း ၼႆႉပဵၼ်ပွတ်းၵဝ် ၼႆႉပဵၼ်ပွတ်းမႂ်း ၼၼ်ႉၶႃႈၼေႃႈ။ ယႃႇဝႃႈသိုၵ်းၵူၺ်းၶႃႈလႃႈ၊ ဢမ်ႇလိူဝ်ၵူၼ်းႁိူၼ်း ယင်းၶႅၼ်ၵၼ်ၶႃႈၼႃႈ ၼႃႈတီႈၼႆႉၶႃႈၼႃႈ။ ၼႃႈတီႈၵူၼ်းႁိူၼ်း ပဵၼ်တီႈလႂ်ၼႆ ပဵၼ်တီႈႁႆႈတီႈၼႃးၶႃႈ။ မၢင်ၵေႃႉမၢင်ၵူၼ်းၼႆႉ သမ်ႉၸႂ်ၵူတ်ႉၼႃႇၶႃႈလူး။ ပေႃးဝႃႈ တီႈၼႆႈၶႅမ်ႉဢိတ်း တီႈၼႆႈလီဢိတ်းၼႆ ဝႃႈတီႈၶူင်ႈတီႈယၢၼ်းၼႆ မၼ်းၵႂႃႇၵူတ်ႉဢဝ် ၵႂႃႇၵူင်ႉဢဝ်တီႈၶႃႈ။ ၵႂႃႇလတ်းဢဝ်လႅၼ်ၶဝ်ႈပဵၼ်ၶွင်မၼ်းတီႈၶႃႈၼႃႇ မၢင်ၵေႃႉ။ ပုင်ႇမၢင်ပီၼႆႉ ၸဝ်ႈဢမ်ႇႁဵတ်းၼႆ ၸဝ်ႈႁႆႈၸဝ်ႈၼႃးၵေႃႉၼႆႉ ၸဝ်ႈႁႆႈၵေႃႉၼႆႉ ဢမ်ႇႁဵတ်းၼႆ ၵေႃႉၼၼ်ႉသမ်ႉမႃးႁဵတ်းလူးၼႆ ၵေႃႉၼၼ်ႉသမ်ႉတေၶၢၵ်ႈဢဝ်ဢိတ်းၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ ပေႃးမၼ်းၶၢၵ်ႈဢဝ်ဢိတ်းၼႆ ပေႃးၵေႃႉဢၼ်ဢမ်ႇႁဵတ်းပီၼႆႉၼႆ မၼ်းတေပေႃးဢမ်ႇႁၢၼ်ႉၸႂ်မႃးၽိတ်းၵၼ်ၶႃႈ။ ႁဵတ်းသင်မႂ်းမႃး ၶၢႆႉလႅၼ်ႁႆႈလႅၼ်သူၼ် မႂ်းမႃးၶဝ်ႈၼႂ်းၵဝ်ၼႆႉ ၶဝ်ႈမႃးသွင် ၶဝ်ႈမႃးဝႃႈၼႆႉ မၼ်းမႃးႁဵတ်းၵေႃႈ တေပၼ်ၶိုၼ်းယူႇ ႁဵတ်းၼႆၶႃႈၼေႃႈ။ ၼႃႈတေႃႇၸဝ်ႈမၼ်းမႃးႁဵတ်းၵေႃႈ မၼ်းဢမ်ႇၶႂ်ႈပၼ်ၶိုၼ်းၼေႃႈၶႃႈ။ မၼ်းပဵၼ်ၸိူင်ႉၼႆ။ ယွၼ်ႉပိူဝ်ႈၼႆလႄႈ တီႈလိၼ်ဢၼ်ဝႃႈၼႆႉၵေႃႈ ၶႅၼ်ၵၼ်ၶႃႈ။ မၼ်းၸၢင်ႈႁဵတ်း ဢမ်ႇလိူဝ်ၵူၼ်းႁိူၼ်းၵေႃႈ ၶႅၼ်ၵၼ်ၼႃႇ ယႃႇသိုၵ်းဝႆႉ။ ၵမ်းၼႆႉ ပဵၼ်သိုၵ်းသေလႄႈဝႃႈ ယိပ်းၵွင်ႈလင်ၵၼ်သေလႄႈ ဢမ်ႇမေႃၶႅၼ်ၵၼ် ဢမ်ႇမေႃတိုၵ်းၵၼ် ဢမ်ႇမေႃယိုဝ်းၵၼ်ၼႆ တေပဵၼ်ၵႂႃႇလႆႈယူႇၶႃႈ၊ ဢမ်ႇပဵၼ်လႆႈၶႃႈ။ ယွၼ်ႉပိူဝ်ႈဝႃႈ မၼ်းပဵၼ်ၵႂႃႇလႆႈလႄႈ ဢမ်ႇႁိုင်ဢမ်ႇၼၢၼ်းၵေႃႈ တိုၵ်းၵၼ်ယိုဝ်းၵၼ်ၶိုၼ်းၼႆ။ ပေႃးတိုၵ်းၵၼ်ယိုဝ်းၵၼ် မၢင်ၵျၢမ်းၼႃႇၼႃႇၼႆၵေႃႈ သမ်ႉယဵၼ်ၵႂႃႇ။ ၶိုၼ်းႁွမ်ႁႅင်းသိုၵ်းဢွၵ်ႇမႃးၼႆ။ ႁွမ်ႁႅင်းသိုၵ်းၼၼ်ႉၵေႃႈ ဢမ်ႇၸႂ်ႈဝႃႈ သိုၵ်းၼၼ်ႉ ၶဝ်ၵေႃႈၵိူတ်ႇဢဝ်ၵူၺ်းၶဝ် ဢမ်ႇၸႂ်ႈၶႃႈၼေႃႈ။ လုၵ်ႈ လုၵ်ႈမၼ်းမႃးယိပ်းၵွင်ႈၵၢင်ႇၼႆႉ ပဵၼ်လုၵ်ႈပေႃႈမႄႈၵူၼ်းမိူင်းသေၵႂႃႇႁဵတ်းၵူၺ်းဢႃႈ။ လုၵ်ႈပေႃႈမႄႈၵူၼ်းမိူင်းၵႂႃႇႁဵတ်းသေလႄႈ သမ်ႉဢဝ်ၶိုၼ်းမႃးလေႃႇႁူဝ်ၵၼ်ၶိုၼ်း သမ်ႉမႃးပတ်ႉၵၼ်ၶိုၼ်းၼႆ။ လွင်ႈၸိူဝ်းၼႆႉၵေႃႈ ပဵၼ်လွင်ႈဢၼ် ဢိမ်ႇၸၢၼ်ႈၵၢၼ်ဝၢၼ်ႈၵၢၼ်မိူင်း တွၼ်ႈတႃႇလုၵ်ႈလၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉတႄႉတႄႉၶႃႈ။ မၼ်းပဵၼ်ၸိူင်ႉၼႆ။ သင်ၸိူဝ်ႉဝႃႈ ၵႂႃႇတိုၵ်းၽူႈၶဵၼ်လႄႈတၢႆ ၵႂႃႇတိုၵ်းယၢၼ်ႇသူႇၽူႈၶဵၼ် ၽူႈၶၢၵ်ႈမိူင်းလႄႈတၢႆၼႆႉ သဵၼ်ႈလၢႆယူႇသေတၼ်ႉၼႆၵေႃႈ မီးတၢင်းႁၢၼ်ႉၸႂ်ယူႇၶႃႈ။ လုၵ်ႈႁဝ်းၶႃႈၵႂႃႇတၢႆ လၢၼ်ႁဝ်းၵႂႃႇတၢႆၵေႃႈ မီးတႄႉ မီးတၢင်းႁၢၼ်ႉၸႂ်ယူႇၶႃႈၼေႃႈ ၵူၼ်းႁဝ်း။ မၼ်းတေပဵၼ်ၸိူင်ႉၼႆ။ ယွၼ်ႉပိူဝ်ႈၼင်ႇၼႆလႄႈ တီႈႁဝ်းၶႃႈဝႃႈ တႆးႁဝ်းၶႃႈၼႆႉ ပၢႆႈၽေးသိုၵ်းႁေ ဢမ်ႇၵႃး ပၢႆႈၵႂႃႇယူႇမိူင်းပိူၼ်ႈ ၵႂႃႇပၢႆႈယူႇမိူင်းထႆး ပၢႆႈယူႇမိူင်းၶႄႇ ၸိူဝ်းၼႆႉၵေႃႈ ပဵၼ်လွင်ႈယုပ်ႈယွမ်း ၸိူဝ်ႉၶိူဝ်းႁဝ်းလွင်ႈၼိုင်ႈဢႃႈ။ ၵမ်းၼႆႉ ဢၼ်ၵႂႃႇႁဵတ်းသိုၵ်းသေၵေႃႈ သမ်ႉလၵ်ႉပၢႆႈသိုၵ်းထႅင်ႈၼႆၵေႃႈ ပဵၼ်လွင်ႈယုပ်ႈယွမ်း ၽူႈႁၢပ်ႇၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းထႅင်ႈ လွင်ႈၼိုင်ႈယဝ်ႉ ဢၼ်မၼ်းၸႂ်ႈၶႃႈ။ ယုပ်ႈယွမ်း ဢၼ်ၵႂႃႇယူႇၼႂ်းသိုၵ်းသေလႄႈပၢႆႈၼၼ်ႉ ပီႈၼွင်ႉၶဝ်ထၢမ်တူၺ်းၶႃႈလႃႈ၊ ဢမ်ႇပဵၼ်သိုၵ်းလၵ်ႉပၢႆႈဢႃႈ၊ ဢမ်ႇဝႃႈပီႈၼွင်ႉၶူဝ်းၶဵဝ် ဢမ်ႇဝႃႈပီႈၼွင်ႉၶူဝ်းလၢႆးၶႃႈၼႃႈ၊ ႁဵတ်းသင်လႄႈၶဝ်ပၢႆႈ ထၢမ်တူၺ်းၶိုၼ်းၶႃႈလူး၊ ပီႈၼွင်ႉၶဝ်ထၢမ်တူၺ်းၶႃႈၼေႃႈ။ ၸိူဝ်းဢၼ်မီးပီႈၼွင်ႉၽၢႆႇၶူဝ်းၶဵဝ် ၸိူဝ်းဢၼ်မီးပီႈၼွင်ႉၽၢႆႇၶူဝ်းလၢႆး ဢၼ်ပဵၼ်ဢူၺ်းၵေႃႉဢူၺ်းသႄႈ ဢၼ်ယၢမ်ႈၵပ်းသိုပ်ႇၵၼ်ၼၼ်ႉ ထၢမ်တူၺ်းၶႃႈလူး၊ ၶဝ်လၵ်ႉပၢႆႈဢႃႈ၊ လၵ်ႉပၢႆႈယွၼ်ႉပိူဝ်ႈသင်။ ၸႂ်ႈတႄႉၶႃႈ ပီႈသွင်မိူင်း။ ဢေႃႈၶႃႈ ယိၼ်းလီၶႃႈ။ ၵမ်ႈပႃႈၼမ် ၶူဝ်းၶဵဝ်ၼၼ်ႉၵေႃႈ တေဝႃႈ ပေႃးမၼ်းလၵ်ႉပၢႆႈၵႂႃႇ မၼ်းၸႂ်ႈမဵဝ်းၼႃႇ တႆးၼင်ႇၵၼ် မႃးယိုဝ်းၵၼ်ၼႆႉ မႃးယိုဝ်းၶူဝ်းလၢႆးၵေႃႈပဵၼ်တႆး မႃးယိုဝ်းၶူဝ်းလၢႆးၵေႃႈပဵၼ်တႆးၵူၺ်းလူးၼႆ ဢၼ်ပၢႆႈၵႂႃႇၸိူင်ႉၼႆ ၶဝ်တေဝူၼ်ႉၸိူင်ႉၼႆၶႃႈ။ ၵမ်းၼႆႉ ဢၼ်ပဵၼ်ၽၢႆႇၶူဝ်းလၢႆးလၵ်ႉပၢႆႈၵေႃႈ ဢမ်ႇၸႂ်ႈမဵဝ်းၼႃႇ ၸႂ်ႈၵႂႃႇယိုဝ်းၶူဝ်းၶဵဝ်ၼႃႇ၊ ယိုဝ်းၶူဝ်းၶဵဝ်ၵေႃႈပဵၼ်တႆးၵူၺ်းလူး ဢမ်ႇၶႂ်ႈယိုဝ်းၵၼ် တႆးတေႃႇတႆးၼႆႉ။ ၵူၼ်းဢၼ်လၵ်ႉပၢႆႈမႃးၸိူင်ႉၼႆ ၵမ်ႈပႃႈၼမ်ၶဝ်ဝႃႈၸိူင်ႉၼႆၶႃႈ။ ပၼ်ႁႅင်းယူႇၶႃႈပီႈ။ ဢေႃႈၶႃႈ ယိၼ်းလီၶႃႈ။ ယွၼ်ႉၼႆလႄႈ ဢၼ်ႁဝ်းၶႃႈၵႆႉလႆႈဝႃႈႁင်းၵၼ်တႃႇသေႇ ဢမ်ႇဢေႇၶႃႈၼေႃႈ၊ ၵူၼ်းဝႃႈႁင်းၵၼ် ၵူၼ်းသႄႉၵၼ် ၵူၼ်းၼႄၵၼ်ၼႆႉ ႁၢပ်ႇၵၢၼ်ၸိူဝ်ႉၸၢတ်ႈၼႆႉ ပေႃးမိူၼ်ၼင်ႇ သိုၵ်းထႆးၼႆႉ မီးၸုမ်းလဵဝ်တႄႉ ၶႃႈႁၼ်ထိုင်ဝႃႈ ၵူၼ်းလၵ်ႉပၢႆႈမၼ်း သမ်ႉဝႃႈမီးၵေႃႈ တေပဵၼ်သမတ သၽႃႇဝၵူၺ်း မၼ်းၼမ်ၶႃႈ။ သိုၵ်းပီႈၼွင်ႉၶူဝ်းၶဵဝ်ၶႃႈ ဝၢၼ်ႈႁႆးၼႆႉၵေႃႈ ဢၼ်တေလၵ်ႉပၢႆႈၼၼ်ႉ တေမီးၵေႃႈ မၼ်းၼမ်ၶႃႈ။ ပေႃးဝႃႈပဵၼ်ဢၼ်လဵဝ်ၵၼ် မီးၸုမ်းလဵဝ် ၼႂ်းမိူင်းတႆးၼႆႉ။ ၵမ်းၼႆႉ ဢမ်ႇၸႂ်ႈၸိူင်ႉၼၼ်ၶႃႈၼႃႇၼေႃႈ။ သိုၵ်းၼႂ်းမိူင်းတႆးၵေႃႈ မီးႁူႉမီးႁူႉလၢႆၸုမ်း ႁဵတ်းဝႃႈဢၼ်လုၵ်ႉၽိုၼ်ႉဢဝ် တႃႇဝၢၼ်ႈတႃႇမိူင်း တႃႇၸိူဝ်ႉတႃႇၶိူဝ်းႁဝ်းၼႆႉ ႁဵတ်းမႃး ႁဝ်းႁႃးသမ်ႉလုၵ်ႉၽိုၼ်ႉၵၼ်ၶိုၼ်းယဝ်ႉႁိုဝ်လႃႇ။ မၼ်းၼႃႇၶႃႈလႃႇ ၸိူင်ႉၼႆ။ ပေႃးမၼ်းၼႃႇၸိူင်ႉၼႆၵေႃႈ ဢူႈမႄႈၵေႃႈ လုၵ်ႈဢိူၺ်း လုၵ်ႈလၢင်းၵေႃႈ တေဝႃႈ ဢူႈမႄႈ ႁႃတီႈယူႇတီႈသဝ်း တီႈဢၼ်လွတ်ႈၽေးဝႆႉလႃႈ။ ၶႃႈဢမ်ႇၶႂ်ႈယူႇ ၶႃႈတေပၢႆႈ တိုၼ်းဝႃႈၼႆၶႃႈၼေႃႈ။ ဝႃႈပိူၼ်ႈပႃးၶႃႈၵေႃႈ ပေႃးၶႃႈႁဵတ်းသိုၵ်းၵေႃႈ ၶႃႈဢမ်ႇပၼ်ႁႅင်းၵူၼ်းလၵ်ႉပၢႆႈၶႃႈၼႃႇ။ ပေႃးဢမ်ႇမႅၼ်ႈလွင်ႈမႅၼ်ႈလၢႆး တေၶႂ်ႈဝႃႈၼႆၼၼ်ႉၶႃႈၼႃႇ။ ပေႃးဝႃႈဢူႈမႄႈပၢႆႈဢမ်ႇပူၼ်ႉၼႆ လုၵ်ႈမၼ်းၵေႃႈဢမ်ႇၸၢင်ႈပၢႆႈၶႃႈ။ ၸိူဝ်းဢၼ်တိုၵ်ႉယိပ်းၵွင်ႈၵၢင်ႇယူႇလႄႈ ဢမ်ႇၸၢင်ႈပၢႆႈၼႃႇ။ မၢင်ၵေႃႉမၢင်ၵူၼ်း တေၶႂ်ႈပၢႆႈၶႃႈ။ ဢူႈမႄႈပိူၼ်ႈၵေႃႈ ဢမ်ႇၸၢင်ႈပၢႆႈ၊ လုၵ်ႈပိူၼ်ႈၵေႃႈ ဢမ်ႇၸၢင်ႈပၢႆႈၼၼ်ႉၶႃႈၼႃႇ။ မၼ်းၸိူင်ႉၼႆ ၶႃႈဢမ်ႇပၼ်ႁႅင်း ၵေႃႉဢၼ်လႆႈပၢႆႈ ၵၢၼ်သိုၵ်းၵၢၼ်သိူဝ်ၶႃႈ။ ၵူၺ်းၵႃႈ ႁဵတ်းသင်လႄႈ ၶဝ်ပၢႆႈ ဢၼ်ဝႃႈၼၼ်ႉၶႃႈၵႃႈ ထၢမ်တူၺ်း။ သမ်ႉမႃးႁဵတ်းတႃႇဝၢၼ်ႈမိူင်းၸိူဝ်ႉၶိူဝ်းလႄႈ ႁဝ်းႁၼ်ၼင်ႇၵၼ်တိုၵ်းၵၼ်။ ဢၼ်ဝႃႈၼႆႉ ၶႃႈၵေႃႈဢမ်ႇႁူႉတီႈပွင်ႇသေဢိတ်း။ ၵၢၼ်သိုၵ်းၼႆႉ တေဢၢၼ်းတိုၵ်းၵၼ်ႁဵတ်းၼႆ ၶဵင်ႇၵမ်ႇၽႃႇယဝ်ႉ ၶႃႈၵေႃႈဢမ်ႇႁူႉ။ တွၼ်ႈတႃႇတေဝၢၼ်ႈမိူင်းၼႆႉ ဢဝ်ၶေႃႈဢၢင်ႈဝႃႈ တေဢဝ်ႁဵတ်းတႃႇဝၢၼ်ႈတႃႇမိူင်း တႃႇၸိူဝ်ႉတႃႇၶိူဝ်း ဢဝ်ၶေႃႈဢၢင်ႈၸိူဝ်းၼႆႉ လၢတ်ႈၼႄပႅတ်ႉလႅၼ်ၵူၼ်းမိူင်းသေလႄႈ ၵဵပ်းဢဝ်လုၵ်ႈပိူၼ်ႈၵႂႃႇသိုၵ်းဝႆႉၼႃႇ။ ပိူၼ်ႈႁွင်ႉဝႃႈပႅတ်ႉလႅၼ်ၶႃႈၼေႃႈ။ ပေႃးဝႃႈ ဢဝ်ၵႂႃႇႁဵတ်းသိုၵ်းၶူဝ်းၶဵဝ်ၵေႃႈ ဢဝ်ႁဵတ်းသိုၵ်းၶူဝ်းလၢႆးၵေႃႈ ပေႃးဢဝ်မႃးယိုဝ်းၵၼ်ၶိုၼ်းၼႆ မၢႆထိုင်ဝႃႈပႅတ်ႉလႅၼ်ၶႃႈ။ သင်ဝႃႈၵႂႃႇႁဵတ်းသိုၵ်းၶူဝ်းၶဵဝ်ၵေႃႈ ႁဵတ်းသိုၵ်းၶူဝ်းလၢႆးၵေႃႈ ၵႂႃႇယိုဝ်းမၢၼ်ႈလႆႈ ပႅတ်ႉလႅၼ်ၶႃႈၼႃႇ။ ႁဝ်းပႅတ်ႉလႅၼ်သူၼႆ ၵူၼ်းမိူင်းပႆႇယုမ်ႇၶႃႈ။ မႅၼ်ႈတႄႉၶႃႈ ပေႃးယိုဝ်းၵၼ်ၶိုၼ်းတႄႉ ပၢႆႈၼမ်ၼမ်ၶႃႈလႃႈ။ ပၢႆႈတႄႉၶႃႈၼေႃႈ ၶႃႈမႃးဝူၼ်ႉတူၺ်း။ ၵူၺ်းၵႃႈ ၽၢႆႇလႂ်လီ ၽၢႆႇလႂ်ဢမ်ႇလီ ဝႃႈၼၼ်ၵေႃႈ ယူႇတီႈၵူၼ်းပွင်ႇၸႂ်သေလႄႈ ပွင်ႇၸႂ်ၽႂ်မၼ်းၶႃႈၼေႃႈ။ ၶႃႈတေဢမ်ႇၸၢင်ႈၵႂႃႇဝႃႈ ၽၢႆႇႁွင်ႇလီ ၽၢႆႇၸၢၼ်းလီ ၶႃႈဢမ်ႇၸၢင်ႈဝႃႈ။ ဢၼ်ၶႃႈႁၼ်ထိုင်ဝႃႈ ယူႇတီႈၽူႈဢွၼ်ႁူဝ်ၶႃႈ။ သိုၵ်းဢၢၼ်ႇႁူဝ်မိုၼ်ႇႁူဝ်သႅၼ်ၼႆႉ ၽူႈဢွၼ်ႁူဝ် ဢုပ်ႇၵၼ်ၸိူင်ႉႁိုဝ်ဢမ်ႇႁူႉ။ ဢမ်ႇၼၼ်ၵေႃႈ ၽူႈဢွၼ်ႁူဝ်ၼၼ်ႉ ဢမ်ႇမႅၼ်ႈၵၼ်ႁႄလႄႈ ႁဵတ်းႁႂ်ႈလုၵ်ႈၼွင်ႉပတ်ႉၵၼ်ၶိုၼ်း ဝႃႈႁဝ်းဢမ်ႇႁူႉၵၼ်ၼေႃႈ။ ၼႂ်းႁိူၼ်းသွင်လင် မီးႁိူၼ်းသွင်လင်ၶႃႈၼေႃႈ ႁဝ်းဝႃႈပိူင်တႅၵ်ႈ ဝၢၼ်ႈၼိုင်ႈလုၵ်ႈၼႆႉ မီးႁိူၼ်းသွင်လင်ၶတ်းၵၼ်ၼႆႉ ပိူၼ်ႈတေဝႃႈ လုၵ်ႈဢွၼ်ႇၶႃၼၼ်ႉ လုၵ်ႈဢွၼ်ႇႁိူၼ်းပုၼ်ႉလႄႈ လုၵ်ႈဢွၼ်ႇႁိူၼ်းၼႆႉ ဢမ်ႇမႅၼ်ႈၵၼ် ၶႃႁၢမ်ႈၵၼ်ဝႆႉၼႆ ပိူၼ်ႈတေဝႃႈႁင်းလုၵ်ႈဢွၼ်ႇၵေႃႈ ဢမ်ႇၸႂ်ႈၶႃႈ။ ပိူၼ်ႈတေဝႃႈ ပေႃႈမႄႈမၼ်းၼႃႇ ပေႃႈမႄႈပဵၼ်ၽႂ် မေႃဝႃႈမေႃသွၼ်လုၵ်ႈဝႃႈလၢင်းဢႃႈၼႆႉ ၽိတ်းၵၼ်ပွၵ်ႈၼိုင်ႈပွၵ်ႈသွင်ၵေႃႈ တိုၼ်းတေႁႃပေႃႈႁႃမႄႈတႄႉ ပိူၼ်ႈဝႆႉၵၼ်ဢေႃႈ ပိူၼ်ႈတေတိုၼ်းတေထၢမ်ႁႃပေႃႈႁႃမႄႈဢႃႈ။ ၵမ်းၼႆႉ ဢၼ်ႁဝ်းၶႃႈၽိတ်းၵၼ်ၼႂ်းမိူင်းတႆးၼၼ်ႉၵေႃႈ ပိူၼ်ႈတိုၼ်းထၢမ်ႁႃငဝ်းၶႃႈၼေႃႈ။ ၸဝ်ႈလႂ် ၶုၼ်လႂ် ပဵၼ်ၽူႈဢွၼ်ႁူဝ် မိူၼ်ဝႃႈၼႆၶႃႈၼႃႇ။ ယွၼ်ႉၼႆလႄႈ ပေႃးမႃးတူၺ်း လွင်ႈယုပ်ႈယွမ်းဢၼ်ၼႆႉၼႆႉ မၼ်းလီၸႂ်လဵၵ်ႉၶေႃးၶူမ်တႄႉတႄႉ။ ၸိူဝ်းဢၼ်မႃးယူႇမိူင်းထႆး ၶၢဝ်းတၢင်းပီယၢဝ်းၶၢဝ်းႁိုင် ၶႂ်ႈပွၵ်ႈမိူဝ်းမိူင်းတႆးသေတႃႉၼႆၵေႃႈ ဢမ်ႇၸၢင်ႈပွၵ်ႈမိူဝ်းၶႃႈၼေႃႈ။ ႁဵတ်းသင်ဢမ်ႇၸၢင်ႈပွၵ်ႈၼႆ မၢင်ၵေႃႉမၢင်ၵူၼ်း ငဝ်းလၢႆးမၼ်းပၼ်ၼႆ ဢမ်ႇၸၢင်ႈပွၵ်ႈၶႃႈၼေႃႈ။ ဢမ်ႇၸႂ်ႈပိူၼ်ႈမီးငိုၼ်းၶႃႈ။ မၢင်ၵေႃႉမၢင်ၵူၼ်းၼႆႉ ပိူၼ်ႈမီးငိုၼ်းၼမ်ၼႃႇ။ ပေႃးမိူဝ်းမိူင်းႁဝ်းၼႆ ပိူၼ်ႈတေမိူဝ်းပိုတ်ႇလၢၼ်ႉပိုတ်ႇသႅင်ႇ တီႈတႄႉဝႃႈၵေႃႈပဵၼ်လႄႈ မၢင်ၵေႃႉမီးလူတ်ႉမီးၵႃးၼမ်ဢႃႈ။ ၸိူဝ်းၼႆႉၶႃႈ ၸိူဝ်းဢၼ်မႃးယူႇႁိုင်လႄႈ မီးလူတ်ႉမီးၵႃးၼႆၵေႃႈ ၼမ်ႉၸႂ်ၶႂ်ႈမိူဝ်းယူႇဝၢၼ်ႈႁဝ်းမိူင်းႁဝ်းသေလႄႈ ႁဵတ်းၵၢၼ်သုၼ်ႇတူဝ်ၼၼ်ႉ ၸိူဝ်းၼႆႉၵေႃႈမီးၶႃႈ။ ယွၼ်ႉၼႆလႄႈ ဢၼ်မႃးယူႇဝၢၼ်ႈပိူၼ်ႈမိူင်းပိူၼ်ႈၼႆႉ ၶႃႈဢမ်ႇလၢတ်ႈတၢင်ႇမိူင်း ၶႃႈလၢတ်ႈမိူင်းထႆးၼႆႉၵေႃႈ ပိူင်တႅၵ်ႈ ၵမ်းၼႆႉ ပေႃးလၢတ်ႈလွင်ႈပိူၼ်ႈၼႆ ၼႂ်းၼမ်ႉၸႂ်ၶႃႈၼႆႉ ၶႂ်ႈမိူဝ်းၼႃႇၼႃႇၶႃႈ ၶႂ်ႈမိူဝ်းမိူင်းႁဝ်းၼႆႉ။ ၵမ်းၼႆႉ ပေႃးမိူဝ်းၼႆႉ ႁဝ်းသမ်ႉမီးပဵၼ်ၵူၼ်း မၼ်းတွင်ႈဝူၼ်ႉဝႆႉတၢင်းၼႃႈၼႆၶႃႈ။ ပေႃးမိူဝ်းလႄႈ သမ်ႉတေမိူဝ်းႁဵတ်းသင် ႁဝ်းတေမိူဝ်းၵႃႉမိူဝ်းၶၢႆသင် ႁဵတ်းသူၼ်ၶဝ်ႈၵၢပ်ႇၵေႃႈ ၵႃႈၶၼ်မၼ်းဢမ်ႇပေႃးလီ။ ၵမ်းၼႆႉ လိူဝ်သေၼၼ်ႉၵေႃႈ ၽုၵ်ႇပီၼႆႉ မၢင်ၵေႃႉမၢင်ၵူၼ်း ၶိုၼ်ႈသဵင်ႈပီၼႆႉၶႃႈ။ ႁဵတ်းႁိုဝ်ဝႃႈၼၼ်ၼႆ ယွၼ်ႉပိူဝ်ႈမၼ်းၶၢႆလမ်ၶၢႆၶဵဝ် လူဝ်ႇဢလၢင်းမၼ်းၼမ်ၼႃႇ။ တႃႇၽုၵ်ႇတႃႇသွမ်ႈၼၼ်ႉ ၵႂႃႇဢဝ်တီႈပိူၼ်ႈမႃးတင်းမူတ်းတင်းသဵင်ႈဢႃႈ။ မၼ်းမိူၼ်ႁဝ်းၽုၵ်ႇၵူႈပွၵ်ႈၶႃႈၼေႃႈ၊ မၼ်းမိူၼ်ႁဝ်းၽုၵ်ႇၶဝ်ႈၽုၵ်ႇၼမ်ႉမိူင်းႁဝ်းၵူႈပွၵ်ႈ။ မၼ်းၸိူင်ႉၼႆ လႄႈ လၢႆးၸႂ်ႉၸၢႆႇမၼ်းၵေႃႈသဵင်ႈၼမ်၊ သမ်ႉတေႁိုဝ်ပူၵ်းပွင် သမ်ႉတေႁိုဝ်ယူႇလႆႈ ၸိူင်ႉၼႆၶႃႈၼေႃႈ။ မၢင်မႃး ပေႃးမီးလုၵ်ႈၼမ်လၢင်းၼမ်ဢိတ်းၼိုင်ႈဢႃႈ၊ ပေႃးမီးလုၵ်ႈလၢင်းသွင်သၢမ်ၵေႃႉၼႆ မၼ်းတေဝႃႈ ၶဝ်မီးသွင်သၢမ်ၵေႃႉ။ ပေႃးတိုၵ်ႉၼုမ်ႇယူႇ လုၵ်ႈမီးသွင်ၵေႃႉၼႆ ဢဝ်မႃးဢၢႆႈၵေႃႉလႃႈ။ ဢဝ်မႃး ၵူၼ်းယိင်းၵေႃႈလီ ၵူၼ်းၸၢႆးၵေႃႈလီ။ မီးၵူၼ်းယိင်းၵေႃႉ ၵူၼ်းၸၢႆးၵေႃႉၵေႃႈ ပိူၼ်ႈတေမၵ်းမၼ်ႈဝႃႈ မီးၵူၼ်းႁိူၼ်းသွင်ၵေႃႉ လုၵ်ႈသွင်ၵေႃႉၶႃႈၼေႃႈ။ တေပဵၼ်ၸိူင်ႉၼႆ။ ဢၼ်ၼႆႉၵေႃႈ ပဵၼ်လွင်ႈယၢပ်ႇၸႂ်တႆးထႅင်ႈဢႃႈ။ တီႈဢၼ်ဝႃႈ ဢမ်ႇၶႂ်ႈပၼ်ၵႂႃႇဝႃႈၼၼ်ႉ ယွၼ်ႉပိူဝ်ႈဝႃႈ ဢၼ်ႁဵတ်းမႃး ဢၼ်ပဵၼ်မႃးယူႇ တေႃႇထိုင်ဝၼ်းမိူဝ်ႈၼႆႉ မၼ်းဢမ်ႇပႆႇၸႂ်ႈ တႃႇဢဝ်ဝၢၼ်ႈဢဝ်မိူင်းတႄႉတႄႉၼၼ်ႉၶႃႈၼႃႇၼေႃႈ။ ငဝ်းလၢႆးတိုဝ်ႉတၢင်း တႃႇၽွမ်ႉႁူမ်ႈၵၼ်ၼႆႉ မၼ်းထိုင်ငဝ်းလၢႆး ၵၢပ်ႈပၢၼ်မၼ်းလီၼႃႇၶႃႈ ဝၼ်းမိူဝ်ႈၼႆႉ။ ပၢၵ်ႇပီႁဵင်ပီ တိုဝ်ႉတၢင်းလီၼႆႉ ဢမ်ႇမီးပၼ်တႆးတႃႇသေႇၶႃႈ၊ ဢမ်ႇမီးပၼ်ၸၢဝ်းၶိူဝ်းၶႃႈတႃႇသေႇ။ မၢၼ်ႈၼင်ႇၵၼ်တိုၵ်းၵၼ်ၼႆႉၵေႃႈ မၢၼ်ႈမႃးပေႉၵိၼ်ၵူၼ်းမိူင်းတႆး မႃးယူႇၼႂ်းမိူင်းတႆး ၶၢဝ်းတၢင်း 67 70 ပီပၢႆၼႆႉ ၶဝ်ဢမ်ႇမီးသေပွၵ်ႈၶႃႈၼေႃႈ။ တိူဝ်းႁႃမီးပီၼႆႉၶႃႈ။ တိူဝ်းႁႃမီးပၢၼ် ဢွင်ႇသၢၼ်းသုၵျီႇ သုမ်းဢႃႇၼႃႇၼႆႉၶႃႈ။ ယွၼ်ႉၼႆလႄႈ ၸိူဝ်းဢၼ်ဢမ်ႇယၢမ်ႈမီးလႄႈမီးမႃး ၸိူဝ်းဢၼ်ဢမ်ႇယၢမ်ႈႁၼ်လႄႈႁၼ်မႃးၼႆႉ မၼ်းပဵၼ်ငဝ်းလၢႆးတိုဝ်ႉတၢင်း သွၼ်ႁႂ်ႈၵူႈၸၢဝ်းၶိူဝ်းၼႂ်းမိူင်းတႆးလႅတ်းၶႃႈ ဝၼ်းမိူဝ်ႈၼႆႉ။ ၵူၺ်းၵႃႈ ႁဝ်းသမ်ႉတိုၵ်ႉတူၵ်းၵႂႃႇ ၼႂ်းၵဵမ်းၵၢၼ်မိူင်းပိူၼ်ႈသေလႄႈ ဢမ်ႇၸၢင်ႈၽွမ်ႉၵၼ်၊ ငဝ်းလၢႆးမၼ်းဢမ်ႇပၼ် ငဝ်းမၼ်းလၢႆးမၼ်းဢမ်ႇလီသေလႄႈ ဢဝ်ပဵၼ်ဢဝ်ၸိူင်ႉၼႆၶႃႈၼေႃႈ။ လွင်ႈၶွင်ႉၶမ်ၵၼ်မၼ်းၵေႃႈ တေမီးယူႇတင်းၼမ်ၶႃႈၼေႃႈ။ ႁဝ်းၶႃႈတေဢမ်ႇႁူႉ ႁဵတ်းသင်ဢမ်ႇႁူႉ သမ်ႉဝႃႈမီးယူႇတင်းၼမ်လႃႇၼႆ ပေႃးမၼ်းမီးတင်းၼမ်ၼႆ လွင်ႈၽွမ်ႉၵၼ် လွင်ႈႁူမ်ႈၵၼ် လွင်ႈႁွမ်းၵၼ် လွင်ႈႁဵတ်းၵၢၼ်ၸွမ်းၵၼ် ဢၼ်ဝႃႈၼၼ်ႉမီးဢႃႈ။ ယွၼ်ႉၼၼ်လႄႈ မၼ်းတေမီးပၼ်ႁႃ ပဵၼ်လၢႆဢၼ်လၢႆဢီးပုၼ်ႉၵၼ်ၼေႃႈ။ ၼပ်ႉၼိုင်ႈထိုင်ၵႃႈႁိုဝ် ႁူဝ်တေထိုင်ပၢၵ်ႇထိုင်ႁဵင်ပုၼ်ႉၶႃႈယဝ်ႉ လွင်ႈတေဢမ်ႇၽွမ်ႉၵၼ်ၼႆႉ။ ယွၼ်ႉၼၼ်လႄႈ ပေႃးလၢတ်ႈလွင်ႈဝႃႈ ဢမ်ႇၽွမ်ႉၵၼ် ၵူၼ်းတင်းၼမ် ၵူၼ်းတင်းဝၢၼ်ႈတင်းမိူင်း ၵူၼ်းသိုၵ်းၼႆႉ ဢမ်ႇၽွမ်ႉၵၼ်ၼၼ်ႉလႄႈ ဢမ်ႇၸႂ်ႈလုၵ်ႈၼွင်ႉဝႆႉၶႃႈ ဢၼ်ဢမ်ႇၽွမ်ႉၵၼ်။ ပေႃးၽူႈဢွၼ်ႁူဝ်ဢွၼ်ၽွမ်ႉလႄႈ ၽွမ်ႉမူတ်းဢႃႈ။ ၼႂ်းမိူင်းတႆးၼၼ်ႉ မႃးၽူႈဢွၼ်ႁူဝ် ၽၢႆႇသိုၵ်းလွႆ ၽၢႆႇသိုၵ်းဝႃႉ ၽၢႆႇသိုၵ်းပျီႇၸိူဝ်ႉၸိတ်ႉ ၽၢႆႇသိုၵ်းတႆးၶႃႈၼေႃႈ။ ပေႃးၽွမ်ႉၵၼ် ၽူႈဢွၼ်ႁူဝ်မႃးၽွမ်ႉၵၼ်ၼႆ မၼ်းယၢပ်ႇၶႃႈ လုၵ်ႈၼွင်ႉတႄႉ မၼ်းၶႅၼ်းမီးႁႅင်းၸႂ်ၶႃႈ။ ၽူႈဢွၼ်ႁူဝ်တႆးႁဝ်းၽွမ်ႉၵၼ်ဝႆႉ ႁေ ၵမ်းၼႆႉတႄႉ ဝၢၼ်ႈမိူင်းတႆးႁဝ်းၶႃႈတႄႉ လႆႈၵမ်းၼႆႉၵႃႈ လႆႈပီၼႆႉၵႃႈ လႆႈလိူၼ်ၼႆႉၵႃႈ တၢႆၵေႃႈႁၢၼ်ႉၸႂ် ဢမ်ႇတၼ်းလႆႈယူႇ လွင်ႈၵတ်းလွင်ႈယဵၼ်သေလႄႈ တၢႆၵႂႃႇၼႂ်းၵႄႈပၢင်တိုၵ်း ဝၼ်းဢၼ်တေလုၵ်ႉၽိုၼ်ႉဢဝ် တႃႇဝၢၼ်ႈမိူင်းၸိူဝ်ႉၶိူဝ်းတင်းသဵင်ႈၼၼ်ႉၼႆၵေႃႈ တေမီးတၢင်းႁၢၼ်ႉၸႂ်ၶႃႈၼႃႇ။ ၵမ်းၼႆႉ ႁဝ်းဢမ်ႇၸႂ်ႈၸိူင်ႉၼၼ် ႁဝ်းၶႃႈဝႃႈတေ ဢဝ်ဝၢၼ်ႈဢဝ်မိူင်းၸိူဝ်ႉၶိူဝ်း တႃႇၵတ်းယဵၼ်ၼႆ ႁဝ်းသမ်ႉၽွမ်ႉၵၼ် ၵႃႈႁဝ်းၶိုၼ်းမႃးပတ်ႉၵၼ် ယိုဝ်းၵၼ် တိုၵ်းၵၼ်ၶိုၼ်းၼႆ ဢႃႇရူမ်ႇမၼ်း မၼ်းမီးႁႅင်းၸႂ်သေလွင်ႈၼၼ်ႉၼေႃႈ။ ယႃႇဝႃႈၵေႃႉဢၼ်ယိပ်းၵွင်ႈၶႃႈလႃႈ ၵေႃႉဢၼ်ပဵၼ်ၵူၼ်းမိူင်း ထႃႇၼႃႉၵူၼ်းၼိုင်ႈ မိူင်းၵူၼ်းၼိုင်ႈသေလႄႈ ထတ်းသၢင်တူၺ်း ဝူၼ်ႉတူၺ်းၼႆၵေႃႈ ႁႅင်းၸႂ်တူၵ်းတႄႉတႄႉ။ ပေႃးႁႅင်းၸႂ်တူၵ်းၵေႃႈ ႁိုဝ်ၶႃႈလႃႈ ပၢႆႈၵူၺ်းၶႃႈၼႃႇ။ ၵၢၼ်တီႈဢၼ် ယူႇၸွမ်းလုၵ်ႈ ယူႇၸွမ်းမေး ယူႇၸွမ်းပေႃႈၸွမ်းမႄႈၵူၺ်းၶႃႈ။ ပေႃးႁႅင်းၸႂ်တူၵ်းၼႆ ႁိုဝ်ၶႃႈ ပၢႆႈၵူၺ်းၶႃႈၼႃႇ ပႅတ်ႈၵၼ်ၵူၺ်းၶႃႈၼႃႇ။ ဢဝ်ပဵၼ်ၽူဝ်မေးၵၼ်ၵေႃႈ ၵဝ်ႁဵတ်းလီတေႃႇမွၵ်ႈၵႃႈၼႆႉလႄႈ ဢမ်ႇလီတေႃႇၵေႃႈ လူဝ်ႇပၢႆႈလႄႈ ပႅတ်ႈၵၼ်ၵႂႃႇႁႃႉ ၼႆၼႃႇ ဢမ်ႇၸႂ်ႈႁႃႉ။ ၾူၼ်ၵေႃႈမႃးႁေ တလၢတ်ႈၽိူၵ်ႇၵေႃႈ ပႆႇၶႂ်ႈပေႃး ၵမ်းၼႆႉ ႁဝ်းၶႃႈမိူဝ်းၶိုၼ်ႈၶူၺ်ပိူၼ်ႈၵေႃႈ တေႃႇၼၼ်ႉၶႃႈၼေႃႈ၊ ၶိုၼ်ႈပႂ်ႉပိူၼ်ႈၵေႃႈ တေႃႇၼၼ်ႉ။ ပေႃးၵူၼ်းၼႂ်းႁိူၼ်းၼၼ်ႉ လီတေႃႇႁဝ်းၼႆၵေႃႈ လိူဝ်သေပၢႆႈ မၼ်းမီးတၢင်းလိူၵ်ႈၶႃႈ။ ၵၢၼ်ဝၢၼ်ႈၵၢၼ်မိူင်းၵေႃႈ တေႃႇၼၼ်ႉၶႃႈၼေႃႈ။ ပေႃးႁဵတ်းၵႂႃႇလႄႈ မၼ်းမိူၼ်ၼင်ႇတၢင်းဢၼ်ႁဝ်းမုင်ႈမွင်း တၢင်းယိူင်းဢၢၼ်းႁဝ်းၼၼ်ႉၼႆႉ လိူဝ်သေပၢႆႈ မၼ်းမီးတၢင်းလိူၵ်ႈယဝ်ႉၶႃႈၼေႃႈ။ လူဝ်ႇ ၼင်ႇပွၵ်ႈမႃးၼႆႉၵေႃႈလီ ၶေႃႈၶူမ်ႇမွင်ၸႂ်ၸွမ်း ၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၵၢၼ်ၶိူဝ်းတႄႉတႄႉ။ ၵူၺ်းၵႃႈ ၶႂ်ႈပၼ်ႁႅင်းၸႂ်ဝႃႈ လွင်ႈဢၼ်ပိူၼ်ႈပၢႆႈၼၼ်ႉ မၼ်းယွၼ်ႉပိူဝ်ႈသင်ၼႆၵေႃႈ ႁဝ်းၶႃႈႁူႉၵူႈၵေႃႉ။ ၵမ်းၼႆႉ ဢၼ်ဢမ်ႇပၢႆႈၼၼ်ႉ မၼ်းသမ်ႉဝူၼ်ႉသင်ၼႆ ႁဝ်းၶႃႈလူဝ်ႇပွင်ႇၸႂ်ၶႃႈ။ ပေႃးပိူၼ်ႈပၢႆႈလႄႈ ႁဝ်းဢမ်ႇပၢႆႈၼႆ မၢႆထိုင်ဝႃႈ ၸဝ်ႈၵဝ်ႇၼၼ်ႉၼေႃႈ ပဵၼ်ဢၼ်ၵႅၼ်ႇၶႅင်ႁႅင်းလီ တွၼ်ႈတႃႇၸိူဝ်ႉၶိူဝ်းဝၢၼ်ႈမိူင်းႁဝ်းၶႃႈဢၼ်ၼိုင်ႈ။ ပေႃးဝႃႈ ၽူႈၼမ်းႁဝ်းႁဵတ်းလီႁဵတ်းတႄႉ ႁဵတ်းဢၼ်ၸႅတ်ႈဢၼ်ၸၢင်ႇ ႁဝ်းၶႃႈဢမ်ႇလူဝ်ႇထေႃႉထွႆၶႃႈၼႃႇ။ ပိူၼ်ႈဝႃႈ လမ်ၼမ်ႉႁႂ်ႈထိုင်သၢႆး တူၵ်းငရၢႆးႁႂ်ႈထိုင်ၵူၼ်ႈမေႃႈၼႆဝႃႈၼႃႇ။ ႁဵတ်းသင်ၵေႃႈ ႁဵတ်းတႄႉတႄႉ ႁဵတ်းၸေႃႉၸေႉႁၢမ်းၵိၼ်ၼႆၼႃႇ။ ပေႃးႁဵတ်းတႄႉတႄႉၵေႃႈ လႆႈမႃးတႄႉတႄႉ ပဵၼ်မႃးတႄႉတႄႉၵၼ်ၼေႃႈ။ မၢင်ၵေႃႉမၢင်ၵူၼ်း ႁဵတ်းသိုၵ်းမႃး ၸဵမ်မိူဝ်ႈပၢၼ်ၸဝ်ႈၶုၼ်သႃႇပုၼ်ႉ တေႃႇထိုင်ဝၼ်းမိူဝ်ႈၼႆႉ တိုၵ်ႉႁဵတ်းသိုၵ်းၶႃႈ။ ပိူၼ်ႈၵေႃႈ မၢင်ၵေႃႉမၢင်ၵူၼ်းၵေႃႈ ပိူၼ်ႈမီးလူတ်ႉမီးၵႃးထႅင်ႈၵၼ်ၼေႃႈ၊ ပိူၼ်ႈႁဵတ်းမႃးၶၢဝ်းႁိုင်ၵေႃႈ ပဵၼ်ၼႆ။ ၵၢၼ်တီႈဢၼ်ဝႃႈ မၼ်းပဵၼ်ၽွၼ်းလီတွၼ်ႈတႃႇ ၶိူဝ်းႁဝ်းမိူင်းႁဝ်းတႄႉတႄႉၼၼ်ႉၼႆ ယႃႇထေႃႉထွႆၵၼ်ၼႃႇ၊ ၶႃႈဢမ်ႇပၼ်ႁႅင်းလွင်ႈပၢႆႈၵေႃႈ ပေႃးဝႃႈ ပေႃႇလသီႇ မုၵ်ႉၸုမ်းႁဝ်းလီ ၵေႃႉသိုၵ်းၵေႃႉႁၢၼ်ႁဝ်းၵေႃႈ မီးလွင်ႈတႅၵ်ႇလႅင်းလီၼႆ လူဝ်ႇပၢႆႈၶႃႈ။ ယွၼ်ႉၼႆ တီႈဢၼ်ပၢႆႈဝၼ်းၼၼ်ႉ ႁဵတ်းၼႆ မၼ်းပၢႆႈၼမ်ၼႆ ၶႃႈမႃးလၢတ်ႈၼႄလွင်ႈဢၼ် ပိူင်ဢၼ်ၶဝ်ပၢႆႈၼႆၵေႃႈ ဢၼ်ၶႃႈလၢတ်ႈၼႆႉ ၶႃႈဢမ်ႇပၼ်ႁႅင်းဝႃႈ ပၢႆႈလႆႈၶႃႈ ၵေႃႈဢမ်ႇႁၼ်ၼေႃႈ။ ယွၼ်ႉၼႆလႄႈ ႁဝ်းၶႃႈယူႇဝၢၼ်ႈလႂ် ယူႇမိူင်းလႂ် ပေႃးဝႃႈမီးၼမ်ႉၸႂ်ႁၵ်ႉၸိူဝ်ႉၶိူဝ်းၼႆႉ ဢမ်ႇၸႂ်ႈဝႃႈ ယိပ်းၵွင်ႈသေလႄႈ ႁၵ်ႉၸိူဝ်ႉၶိူဝ်းၵူၺ်းၶႃႈၼေႃႈ။ ဢမ်ႇၸႂ်ႈလႄႈဝႃႈ ဢဝ်ငိုၼ်းၸွႆႈထႅမ်လၢႆလၢႆသေလႄႈ ႁၵ်ႉၸိူဝ်ႉၶိူဝ်းၵူၺ်းၶႃႈၼေႃႈ။ ငိုၼ်းၸွႆႈထႅမ် ဢမ်ႇပဵၼ်လႆႈသေတႃႉၼႆၵေႃႈ ဢဝ်တၢင်းႁူႉတၢင်းႁၼ်ၸဝ်ႈၵဝ်ႇ ၸွႆႈထႅမ်ၶႃႈလႄႈ။ ဢၼ်ၼႆႉၵေႃႈ ပဵၼ်ၵၢၼ်ႁၵ်ႉၸိူဝ်ႉၶိူဝ်းၼေႃႈ။ ၸဝ်ႈၵဝ်ႇဢမ်ႇမီးငိုၼ်းၸွႆႈထႅမ် ၸဝ်ႈၵဝ်ႇဢမ်ႇမီးပၢႆးဝူၼ်ႉမႃးလၢတ်ႈၸႃသေတႃႉၼႆၵေႃႈ ၸဝ်ႈၵဝ်ႇတႅမ်ႈလိၵ်ႈလၢႆးသေ ပၼ်တၢင်းႁၼ်ထိုင်ၵႂႃႇ ၶိုၵ်ႉၶႅမ်ႉ ၸိူင်ႉၵေႃႈ ဢၼ်ၼႆႉၵေႃႈ ၸွႆႈထႅမ်ၸိူဝ်ႉၶိူဝ်းတႆးႁဝ်းၶႃႈ။ ၵၢၼ်တီႈဢၼ်ဝႃႈၸွႆႈထႅမ်ၼႆႉ ပေႃးဝႃႈၸဝ်ႈၵဝ်ႇယင်းၶတ်းၸႂ်ႁဵတ်းယူႇၼႆ ၸဝ်ႈၵဝ်ႇတိုၼ်းမီးသဵၼ်ႈတၢင်းလိူၵ်ႈမၼ်းသေလႄႈ သဵၼ်ႈတၢင်းဢၼ်တွၼ်ႈတႃႇတေႁဵတ်းမၼ်းယူႇ။ ၶႂ်ႈဝႃႈၼႆၶႃႈၼေႃႈ။ ၶႃႈၵေႃႉၼိုင်ႈ ယူႇမိူင်းထႆးသေတႃႉၼႆၵေႃႈ ၶႃႈဢမ်ႇမီးငိုၼ်းႁူဝ်လၢၼ်ႉႁူဝ်သႅၼ်သေလႄႈ ၸွႆႈထႅမ်ၸိူဝ်ႉၶိူဝ်းသေတႃႉၼႆၵေႃႈ ဢၼ်ၶႃႈမႃးလၢတ်ႈယူႇၵူႈဝၼ်းၼႆႉၵေႃႈ မၼ်းပဵၼ်ႁႅင်းၸႂ်ပီႈၼွင်ႉၶဝ်ၽွင်ႈလႄႈ ပဵၼ်လွင်ႈဢၼ် သွၼ်ၵူၼ်းဢၼ်ဝူၼ်ႉၼၢၼ်းပွင်ႇ ဝူၼ်ႉၼၢၼ်းထိုင် ဝူၼ်ႉဢမ်ႇႁွတ်ႈ ဝူၼ်ႉဢမ်ႇထိုင် ၸိူင်ႉသေလႄႈ မႃးသွၼ်ပၼ်ၵူၼ်းၸိူဝ်းဢၼ် ဝူၼ်ႉပႆႇပွင်ႇသေဢိတ်းၼိုင်ႈၼေႃႈ ဢၼ်တိုၵ်ႉၵၢင်ယူႇၼႂ်းႁူၺ်ႈၼႂ်းႁွင်ႈၶႃႈၼႆႉ။ ပေႃးဝႃႈပဵၼ်ၵူၼ်းၸိူဝ်းဢၼ်ယၢမ်ႈႁူပၢင်ႇတႃလႅင်း ယၢမ်ႈၶဝ်ႈၼႂ်းႁွင်ႈၵၢၼ်ပၢႆးပိင်ႇၺႃႇ ယၢမ်ႈႁဵၼ်း ၵၢၼ်ၽၢႆႇပၢႆးပိင်ႇၺႃႇ ၵူႈဢွင်ႈၵူႈလွင်ႈၵူႈလၢႆးၼၼ်ႉတႄႉ တႃႇလူဝ်ႇမႃးထွမ်ႇၶၢဝ်ႇၸိူဝ်းၼၼ်ႉတႄႉ ၶဝ်ၵျႃႉၼႃႇၶႃႈ။ ယွၼ်ႉၼႆလႄႈ လွင်ႈတၢင်းၵၢၼ်ထွမ်ႇသဵင်လၢႆႉသူတ်းဢၼ်ဝႃႈၼၼ်ႉၼႆႉ မၼ်းပၼ်ၽွၼ်းလီတွၼ်ႈတႃႇႁဝ်းၽွင်ႈ လႄႈပၼ်ၽွၼ်းတီႈဢၼ်ႁဝ်းႁႃး တိူဝ်ႉၸႂ်ၽွင်ႈ။ ပေႃးမီးဢၼ်တေပဵၼ်လွင်ႈလီမႃးၵေႃႈ လွင်ႈဢၼ်တိူဝ်ႉၸႂ်မီးပႃးၽွင်ႈၶႃႈ။ ယွၼ်ႉပိူဝ်ႈၼႆလႄႈ ႁဝ်းႁႃးတေၵဵပ်းဢဝ်ဢၼ်လႂ် သႂ်ႇဢူၵ်းသႂ်ႇၸႂ်ၵေႃႈ ယူႇတီႈႁဝ်းၶႃႈၵဵပ်းဢဝ် ၵႃႈၼၼ်ႉၵူၺ်းၶႃႈ။ ၶႃႈတိုၵ်းသူၼ်းမိူဝ်ႈလႂ်ၵေႃႈ လၢတ်ႈလွင်ႈလီ လၢတ်ႈလွင်ႈမျၢတ်ႈ လၢတ်ႈလွင်ႈဢၼ်တေႁဵတ်းၼႆၼႃႇ ၶႃႈလၢတ်ႈတႃႇသေႇၶႃႈၼေႃႈ။ ၵူၺ်းၵႃႈ ၵူၼ်းႁၼ်လီမီးဢေႇၼႃႇ။ ၽႂ်ၶႂ်ႈလူႇၵွင်းမူးလွႆတႆးလႅင်း ၵပ်းသိုပ်ႇမႃးၶႃႈၼႆ လၢတ်ႈတႃႇသေႇ မီးၽႂ်တၵ်ႉမႃးဢေႃႈၶႃႈၼေႃႈ။ ၽႂ်ၶႂ်ႈၸွႆႈထႅမ် ႁွင်ႈၵၢၼ်ပၢႆးပိင်ႇၺႃႇ ယဵၼ်ၸိပ်း။ ၵူၺ်းၵႃႈ လွင်ႈဢၼ်တွၼ်ႈတႃႇဝၢၼ်ႈမိူင်းၵတ်းယဵၼ်ၼႆႉ ၵူၼ်းၶႂ်ႈလႆႈၵူႈၵေႃႉ ၵူၼ်းၶႂ်ႈႁၼ်ၵူႈၵေႃႉ ၵူၼ်းဢၼ်တေၸွႆႈ တႃႇတေပူၵ်းပွင်ဝၢၼ်ႈမိူင်းၸိူဝ်ႉၶိူဝ်းၼႆႉ သမ်ႉဢမ်ႇမီးၶႃႈ။ ပေႃးဢမ်ႇမီးၸိူင်ႉၼႆၵေႃႈ ဢၼ်ႁဝ်းၶႂ်ႈႁၼ်ၶႂ်ႈပဵၼ်ၼၼ်ႉ မၼ်းဢမ်ႇမီးၶႃႈ။ မၼ်းမႃးလၢႆလၢႆႁင်းမၼ်းၵူၺ်း မၼ်းလႆမႃးမိူၼ်ၸိူင်ႉၼမ်ႉၵွၼ်ႇၼေႃႈ။ ၼမ်ႉၵေႃႈ တွၼ်ႈၼၼ်ႉၶႃႈ ပေႃးဢမ်ႇမီးတူၼ်ႈမႆႉတူၼ်ႈတွၵ်ႇၵေႃႈ ႁႅင်ႈၶႃႈ။ မၼ်းလႆ မၼ်းယၢမ်ႈဢွၵ်ႇၵူႈပီၵေႃႈ ပီၼႆႉယၢမ်ႈဢွၵ်ႇၼႆၵေႃႈမီးၶႃႈ ၼမ်ႉႁူးၸိူဝ်းၼႆႉၶႃႈၼႃႇ။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈဝႃႈ ထၢတ်ႈမႆႉထၢတ်ႈတွၵ်ႇ ထၢတ်ႈၼမ်ႉထၢတ်ႈလိၼ်ၼႆႉ ၶၢင်ႈႁႅင်ႈ။ ၶၢတ်ႈၵူၼ်းႁဝ်းၶႃႈ ႁႅင်းၸႂ်ၵူၼ်းႁဝ်းၶႃႈၵေႃႈ တွၼ်ႈၼၼ်ႉၶႃႈ။ ပေႃးဢမ်ႇမီးငိုၼ်းပူၵ်းပွင်မၼ်း ပၢႆးပိင်ႇၺႃႇ ဢၼ်ဝႃႈၵေႃႈ ဢမ်ႇၸၢင်ႈႁဵတ်းႁႃၶႃႈ ပိင်ႇၺႃႇၼႆႉ ပိူၼ်ႈမႃးသွၼ်ပၼ်လၢႆ တိုၵ်ႉတီႈဝႃႈ မီးၵူၼ်းသွၼ်ပၼ်လၢႆသေတႃႉၼႆၵေႃႈ မၼ်းသမ်ႉၵိၼ်ၶဝ်ႈထႅင်ႈဢႃႈ။ ၵႃႈလႆႈလူဝ်ႇလႆႈပၼ်ႁႅင်း လွင်ႈၵိၼ်ၶဝ်ႈၵိၼ်ယႅမ်ႉ လွင်ႈယူႇပိူင်ၵိၼ်ၶဝ်ႈထႅင်ႈၶႃႈ။ ယွၼ်ႉၼႆ ၵူၼ်းႁဝ်းၶႃႈဝႃႈ ပေႃးဢမ်ႇၸႂ်ႈလုၵ်ႈၵဝ် ပေႃးဢမ်ႇၸႂ်ႈလၢၼ်ၵဝ် ပေႃးဢမ်ႇၸႂ်ႈႁိူၼ်းႁဝ်း ပေႃးဢမ်ႇၸႂ်ႈမိူင်းႁဝ်းၼႆ ဢမ်ႇၶႂ်ႈၸွႆႈၶႃႈ။ မၢင်ၵေႃႉပဵၼ်ၸိူင်ႉၼႆ ဢၼ်ႁဝ်းလႆႈယူႇၽၢႆႇတႂ်ႈၶဝ် လႆႈယူႇ လႆႈပိုင်ႈဢိင်ၶဝ်ယူႇၼၼ်ႉၼႆႉ မၢင်ၵေႃႉ မၢင်ၵေႃႉၼႆႉ ဢမ်ႇၸႂ်ႈၵူၼ်းဝၢၼ်ႈႁဝ်း ဢမ်ႇၸႂ်ႈၵူၼ်းမိူင်းႁဝ်းၶႃႈ။ ပိူင်တႅၵ်ႈ ၸဝ်ႈယွတ်ႈသိုၵ်းၼႆၶႃႈၼေႃႈ ၽၢႆႇၽူႈၼမ်းသိုၵ်း ၶူဝ်းလၢႆးၵေႃႈ ၸွင်ႇၸႂ်ႈၵူၼ်းဝၢၼ်ႈႁဝ်းမိူင်းႁဝ်းၶႃႈ ပဵၼ်ၵူၼ်းတင်းလၢႆးၶႃႈၼႆၵေႃႈ ပဵၼ်ၵူၼ်းတင်းလၢႆးၶႃႈၶႃႈလူး။ ၵမ်းၼႆႉ ၸဝ်ႈပၢင်ႇၾႃႉ တၢင်းဝၢၼ်ႈႁႆးၼႆႉၵေႃႈ ပဵၼ်တီႈယူႇတၼ်းသဝ်းၶဝ် ဝၢၼ်ႈလႂ်မိူင်းလႂ်ၶႃႈၵေႃႈ ဢမ်ႇႁူႉ။ ဢၼ်ၼႆႉၵေႃႈ ပဵၼ်ၽူႈၼမ်းတႆးႁဝ်း ၼမ်းသိုၵ်းတႆး ပွတ်းႁွင်ႇၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ ၵူၼ်းၵေႃႉဢၼ်တေမီးၼမ်ႉၵတ်ႉမႃးၼၼ်ႉ ဢမ်ႇႁူႉဝႃႈ တေပဵၼ်ၵူၼ်းဝၢၼ်ႈလႂ် ဢမ်ႇႁူႉဝႃႈ တေပဵၼ်ၵူၼ်းမိူင်းလႂ်ၶႃႈ။ ဢၼ်တေပူၵ်းပွင်ပၼ် ဢၼႃႇၵၢတ်ႈႁဝ်းၶႃႈ တၢင်းၼႃႈ ႁႂ်ႈပေႃးၶိူဝ်းႁိူင်းပိူင်းသႂ်မႃးၼၼ်ႉၼႆႉ ႁဝ်းၶႃႈဢမ်ႇပႆႇၸႂ်ႈဝႃႈ မၼ်းပဵၼ်ၵူၼ်းမိူင်းၼၼ်ႉၼႃႇ ပဵၼ်ၵူၼ်းဝၢၼ်ႈၼႆႉ ႁဝ်းဢမ်ႇပႆႇၸၢင်ႈလၢတ်ႈၶႃႈ။ ပဵၼ်လုၵ်ႈၵဝ် ပဵၼ်လုၵ်ႈပူႇလုၵ်ႈၼၢႆးႁဝ်းၼႆႉ ဢမ်ႇၸၢင်ႈလၢတ်ႈၶႃႈ။ ယွၼ်ႉပိူဝ်ႈဢမ်ႇၸၢင်ႈလၢတ်ႈလႆႈ ႁဝ်းၶႃႈလူဝ်ႇႁၢင်ႈႁႅၼ်းပူၵ်းပွင်ဝႆႉ ၼေႃႇတႅၼ်းၶိူဝ်းမိူဝ်ႈၼႆႉ။ ပေႃးၶႂ်ႈႁႂ်ႈမၼ်းႁၢင်ႈလီၶႃႈတၢင်းၼႃႈၵေႃႈ ႁဝ်းၶႃႈလူဝ်ႇလုမ်းလႃးဝႆႉဝၼ်းမိူဝ်ႈၼႆႉ တေႁၢင်ႈလီဝၼ်းတၢင်းၼႃႈ။ ဝၼ်းမိူဝ်ႈၼႆႉ ဢမ်ႇလုမ်းလႃးပႂ်ႉထႃႈ ဝၼ်းတၢင်းၼႃႈ ယိင်ႈၶႅၼ်းတေႁူၵ်ႉႁၢႆႉမႃးတႄႉ ႁၢင်ႈၸႃႉမႃးတႄႉ။ မၼ်းပဵၼ်ၸိူင်ႉၼႆၶႃႈၼေႃႈ။ မိူၼ်ၼင်ႇၼႃႈတႃႁဝ်းၶႃႈ ဢမ်ႇႁၢင်ႈလီ မီးၼႃႈသိဝ်ၼႃႈၽႃႈၼႆၶႃႈလႃႈ။ ပေႃးၶႃႈဢမ်ႇႁႃ ဢီႈယႃမၼ်းမႃးထုၵ်ႇမႃးတႃးၵေႃႈ ၼႃႈၽႃႈၼႃႈသိဝ် ဢမ်ႇၸၢင်ႈႁၢႆၶႃႈၼေႃႈ။ တေႃႇပေႃးတၢႆၵေႃႈ တေပဵၼ်ၼႃႈသိဝ်လဵဝ် ၼႃႈၽႃႈၼႃႈလမ်လဵဝ်ဢႃႈ။ ပဵၼ်ၸိူင်ႉၼႆ။ ယွၼ်ႉၼႆလႄႈ ပေႃးႁဝ်းၶႂ်ႈပဵၼ်ဢၼ်လႂ် ႁဝ်းလူဝ်ႇလုမ်းလႃး ႁႂ်ႈမၼ်းမူတ်းသႂ်ၶႃႈ။ ၶႂ်ႈႁၼ်ဢၼ်လႂ် ႁဝ်းၶႃႈလူဝ်ႇႁဵတ်းဢၼ်ၼၼ်ႉ၊ ၶႂ်ႈၵိၼ်ဢၼ်လႂ် ႁဝ်းလူဝ်ႇသိုဝ်ႉမႃးဢၼ်ၼၼ်ႉ ဢမ်ႇၸႂ်ႈၶႃႈ။ ယွၼ်ႉၼႆလႄႈ ဢၼ်ၶႂ်ႈႁၼ် ၶႂ်ႈလႆႈ ၶႂ်ႈပဵၼ် ၶႂ်ႈၵိၼ် ၶႂ်ႈငၢၼ်း ၶႂ်ႈယူႇ ၶႂ်ႈသဝ်းၼၼ်ႉ ဝူၼ်ႉတူၺ်းဢဝ်ၶႃႈလႃႈ။ ပေႃးႁဝ်းဢမ်ႇတူင်ႉၼိုင် ၸွင်ႇပဵၼ်မႃးသင်သေလွင်ႈ။ ႁဝ်းယူႇ ၶႂ်ႈၵေႃႉၼိုင်ႈယူႇၵုင်းထဵပ်ႈၼႆႉ ၼႂ်းၸႂ်လႄႈ ၶႂ်ႈယူႇၵဵင်းမႂ်ႇ ပေႃးၼႆ ႁဵတ်းၵၢၼ်ၵဵင်းမႂ်ႇ ၸိူင်ႉၼႆၸိူင်ႉၼၼ် တေၵျေႃႇၼႆႉ ပေႃးတူဝ်ၶႃႈဢမ်ႇၵႂႃႇႁွတ်ႈသႂ်ႇၵဵင်းမႂ်ႇၼႆႉ ၼႃႈၵၢၼ်တီႈဝႃႈၶႃႈၶႂ်ႈႁဵတ်းၼၼ်ႉ ၸွင်ႇလႆႈႁဵတ်းၶႃႈ ဢမ်ႇလႆႈႁဵတ်း။ မၼ်းတွင်းလူဝ်ႇ ဢဝ်တူဝ်တူင်ႉၼိုင်လႄႈ တူဝ်ႁဵတ်းသူပ်းဝႃႈၼၼ်ႉၼေႃႈ။ ၸိူင်ႉၼႆၶႃႈ မၼ်းၸင်ႇၸၢင်ႈထိုင်။ ၵူၼ်းၵူႈၵေႃႉ ၶႂ်ႈလႆႈမိူင်းၵတ်းယဵၼ် တင်းသဵင်ႈယဝ်ႉ ၵူၺ်းၵႃႈ ၵူၼ်းၵူႈၵေႃႉ ဢမ်ႇပၼ်ႁႅင်း လွင်ႈတႃႇတေၵတ်းယဵၼ် တင်းဝၢၼ်ႈတင်းမိူင်းၶႃႈ။ ပၼ်ႁႅင်းၵေႃႈ ပၼ်ႁႅင်းဢဝ် သုၼ်ႇၵဝ်သုၼ်ႇမႂ်းဝႆႉၶႃႈၼႃႇ။ ၵမ်းၼႆႉ ပေႃးမႃးထတ်းသၢင်ဝႃႈ ၵူၼ်းမိူင်းၸပ်းၽၢၵ်ႇၼၼ်ႉၼႃႇ ၸပ်းၽၢၵ်ႇၼႆႉ ပေႃးၵူဝ်ၵူၼ်းမိူင်းၸပ်းၽၢၵ်ႇၽၢႆႇၶူဝ်းလၢႆး ပေႃးၵူဝ်ၵူၼ်းမိူင်းၸပ်းၽၢၵ်ႇၽၢႆႇၶူဝ်းၶဵဝ် ၶူဝ်းၶဵဝ်ၶူဝ်းလၢႆးၽွမ်ႉၵၼ် ဢမ်ႇၸၢင်ႈၸပ်းၽၢၵ်ႇၽႂ် ၸႂ်ႈၶႃႈ။ ၵမ်းၼႆႉ ပေႃးၶဝ်ဢမ်ႇၽွမ်ႉၵၼ်ၵေႃႈ ယႃႇပေမႃးၼႄဝႃႈ ၵူၼ်းမိူင်းၼႆႉ ပဵၼ်ၸႂ်ၽၢႆႇၼၼ်ႉပဵၼ်ၼႆႉ ယွၼ်ႉပိူဝ်ႈၶဝ်ဢမ်ႇၽွမ်ႉၵၼ်ၶႃႈၼႃႇ။ ၵၢင်ၸႂ်ၵူၼ်းမိူင်းၵေႃႈ ယူႇၸမ်ၽႂ်ၵေႃႈ ပဵၼ်ၸႂ်မၼ်းၼႆႉ ယူႇၸမ်ၽႂ်ၵေႃႈ ပဵၼ်ၸႂ်မၼ်း ဝိၸိၵၼ်ၼႃႇ။ ဢၼ်ၼႆႉ ပဵၼ်လွင်ႈတႄႉလဵဝ်ၼေႃႈ။ မၢင်ၵေႃႉ မၢင်ၵေႃႉၼႆႉ ပိူင်တႅၵ်ႈလၢတ်ႈဢွၵ်ႇၼႂ်းႁိူၼ်းၼႂ်းယေးၵၼ်လႃႈ မေးမၼ်းဢမ်ႇလီလႆႈယဝ်ႉဢႃႈ။ ပိူၼ်ႈဝႃႈ မေးဢမ်ႇလီၼႆၵေႃႈ ယင်းတိုၵ်ႉပဵၼ်ၸႂ်မေးၶႃႈၼႃႇ။ ယွၼ်ႉပိူဝ်ႈဝႃႈ မၼ်းႁဵတ်းၶဝ်ႈၽၵ်းလဵင်ႉမၼ်းၶႃႈၼႃႇ၊ ယူႇၸွမ်းၵၼ်မႃးၶႃႈၼႃႇ။ ပဵၼ်ၸိူင်ႉၼႆ။ ယွၼ်ႉၼႆလႄႈ ဢၼ်သဵၼ်ႈတၢင်း ၵူၼ်းမိူင်းၸပ်းၽၢၵ်ႇလႄႈ ၵူၼ်းသိုၵ်းၸပ်းၽၢၵ်ႇၼၼ်ႉ ဢမ်ႇၸၢင်ႈဝႃႈၶႃႈၼႃႇ။ ပေႃးမီးလၢႆမူႇလၢႆၸုမ်းၵေႃႈ ပဵၼ်ႁဵတ်း ယူႇၽၢႆႇၼႆႉ ႁၼ်လီၽၢႆႇၼႆႉ၊ ယူႇၽၢႆႇပုၼ်ႉ ႁၼ်လီၽၢႆႇပုၼ်ႉသေလႄႈ ၶိုၼ်းပတ်ႉၵၼ် ၶိုၼ်းသႄႉၵၼ် ၼႄၵၼ် ၶိုၼ်းတိုၵ်း ၶိုၼ်းယိုဝ်းၵၼ်ၼႆ မၼ်းပဵၼ်ၸိူင်ႉၼႆၵေႃႈ ၶႃႈယဝ်ႉ။ မၢင်ပွၵ်ႈမၢင်လႂ်ၵေႃႈ ၼႂ်းမိူင်းၵူၼ်းၼႆႉ သႃႇသၼႃႇၵႄႇၶိုၼ်ႈမႃးၵေႃႈ လွင်ႈဢၼ်ယၢပ်ႇၽိုတ်ႇ လွင်ႈဢၼ်ႁုၵ်ႉႁၢႆႉ လွင်ႈဢၼ်ယူႇယၢပ်ႇၵိၼ်းၸႂ်ၼႆႉ ႁၢင်ႈၼမ်မႃး ၼမ်မႃးၶႃႈၼေႃႈ ဝူၼ်ႉတူၺ်း။ ယႃႇဝႃႈတေဢေႇလူင်းၵႂႃႇ ၼမ်မႃးတီႈ ဢဝ်ဝူၼ်ႉတူၺ်း။ ၵူၼ်းႁဝ်းၶႃႈ ပေႃးဢမ်ႇမေႃယူႇမေႃၵိၼ်ၵေႃႈ ယၢမ်ႈမႃးယၢပ်ႇၽိၼ်ႇၸိူင်ႉၼႆၵေႃႈ ပေႃးဢမ်ႇပဵၼ်လႆႈၵေႃႈ ၺႃးတၢင်းတုၵ်ႉၶမၼ်းၼေႃႈ။ ၸဝ်ႈၵဝ်ႇႁဵတ်းၵၢၼ် ၶၢၼ်ၸႂ်ႁိူဝ်ႇၵမ်ႇႁိူဝ်ႇလႅင် ပေႃးၵႂႃႇသိုဝ်ႉမႃး ယႃႈမႃႉယႃႈမဝ်း ပေႃးၵိၼ်မဝ်းမႃးၼႆ သမ်ႉ ထၢတ်ႈလိူတ်ႈထၢတ်ႈလူမ်း သမ်ႉပႅၵ်ႇပိူင်ႈမႃးၶႃႈၼေႃႈ။ ႁဵတ်းၵႂႃႇၵႃႈဝႃႈၵႃႈပဵၼ် ၽၼ်းလုၵ်ႈၽၼ်းမေး ၽၼ်းပေႃႈၽၼ်းမႄႈတၢႆၵေႃႈမီး၊ ယိုဝ်းပိူၼ်ႈတၢႆ ႁႅမ်ပိူၼ်ႈတၢႆၵေႃႈမီး၊ ပဵၼ်ၶီႈလၵ်ႉၶီႈၸူၼ်ၵေႃႈမီးၵၼ်ၼႃႇ။ မၼ်းပဵၼ်တီႈလီၵူဝ်လၢႆလၢႆၶႃႈၼေႃႈ။ မႃးဝူၼ်ႉတူၺ်းဝၼ်းမိူဝ်ႈၼႆႉ ပိူၼ်ႈဝႃႈ ၵူၼ်းၸူၼ်ၼွၵ်ႈႁိူၼ်းၼႆႉ ဢမ်ႇပေႃးလီၵူဝ်ၶႃႈ။ ၵူၼ်းၸူၼ်ၼႂ်းႁိူၼ်းၼႆႉ လီၵူဝ်လိူဝ်ပိူၼ်ႈမူတ်းၶႃႈ။ ပေႃးလွင်ႈၸူၼ်ၵေႃႈ ၵူၼ်းၸူၼ်ၼႂ်းႁိူၼ်းၼႆႉ ဝၼ်းၼၼ်ႉ မၼ်းပဵၼ်ဢၼ်လႂ်ၼႆ ဢၼ်ႁဝ်းၶႃႈၵႂႃႇၵိၼ်လဝ်ႈၵိၼ်ယႃႈၶႃႈ၊ ငိုၼ်းႁဝ်းမီးၵႃႈႁိုဝ် ၶမ်းမီးၵႃႈႁိုဝ်ၼႆ ပေႃးၶႂ်ႈၵိၼ်မႃးၼႆ ႁဝ်းဢဝ်ၵႂႃႇသိုဝ်ႉၵႂႃႇသႂ်ႇလႆႈမူတ်းၶႃႈၼႃႇ။ မီးငိုၼ်းႁဝ်းၵေႃႈ လႆႈၶၢႆဝူဝ်းၵေႃႈ လႆႈၶၢႆၵႂၢႆးၵေႃႈ လႆႈၶၢႆၶမ်း မၼ်းႁၼ်မူတ်းၶႃႈၼႃႇ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၸူၼ်မီးၼႂ်းႁိူၼ်းၶႃႈၼႆႉ။ ၵေႃႈမႆႈ ၸူၼ်မီးၼႂ်းဝၢၼ်ႈၶႃႈၼေႃႈ။ ၸူၼ်မီးၼႂ်းဝၢၼ်ႈၼၼ်ႉၵေႃႈ ၼႂ်းဝၢၼ်ႈၼၼ်ႉ ၽႂ်မၢၵ်ႈၽႂ်မီး မၼ်းႁူႉမူတ်းဢႃႈ။ ဢၼ်ၼႆႉၵေႃႈ လီၵူဝ်ၼႃႇ ၵေႃႈၸူၼ်မီးၼႂ်းဝၢၼ်ႈ။ ပေႃးၸူၼ်ၼွၵ်ႈဝၢၼ်ႈႁဝ်းမီးၼွၵ်ႈဝၢၼ်ႈၼၼ်ႉတႄႉ မၼ်းယင်းဢမ်ႇႁူႉဝႃႈ ၽႂ်မီးတႄႉတႄႉ မီးတႄႉတႄႉ။ မၼ်းယၢမ်ႈႁဵတ်းသင် မၼ်းယၢမ်ႈၶၢႆ မၼ်းယၢမ်ႈၶၢႆ မၼ်းယင်းဢမ်ႇႁူႉ။ မဵဝ်းၸိူင်ႉၼႆၶႃႈၼႃႇ။ ယွၼ်ႉၼႆလႄႈ ၸူၼ်ဢၼ်မၼ်းၼၼ်ႉ ၸူၼ် 500 ၼႆႉလႄႈ ႁဝ်းၶႃႈၺႃးဝၼ်းမိူဝ်ႈၼႆႉၶႃႈ ၺႃးယၢမ်းလဵဝ်ၼႆႉ ၸူၼ် 500။ ပေႃးၶႃႈတေမႃးလၢတ်ႈတႄႉ ထႅင်ႈ 3 ၸူဝ်ႈမူင်း တေဢမ်ႇၸၢင်ႈယဝ်ႉ ၸူၼ် 500 တီႈၼႆႈၼႃႇ။ ဝူၼ်ႉတူၺ်းၶႃႈလႃႈ ဢီႈသင်လၢႆလၢႆၶႃႈလႃႈ ၸူၼ် မၼ်းၸူၼ်ဢဝ်ၵူႈလွင်ႈလွင်ႈၶႃႈၼႃႇ ၸူၼ် 500 ၼႆႉ။ ႁဝ်းၶႃႈပဵၼ်ၵူၼ်းၵိူတ်ႇႁိုင်မႃးၼႆၵေႃႈ မၼ်းၸူၼ်ဢဝ်တၢင်းႁၢင်ႈလီႁဝ်းၼၼ်ႉ ႁၢႆၵႂႃႇၵမ်းလွႆးလွႆးဢႃႈ ႁၢင်ႈၸႃႉမႃးတိၵ်းတိၵ်းဢႃႈ။ ဢၼ်ၼႆႉၵေႃႈ ပဵၼ်ၸူၼ်လွင်ႈၼိုင်ႈၶႃႈၼႆႉ။ ဢမ်ႇဝႃႈၶူၼ်ႁူဝ် ဢမ်ႇဝႃႈၼိူဝ်ႉၼင် ႁၢင်ႈၽၢင်ၼႆႉ မၼ်းတေယွမ်းလူင်းဢႃႈလဵဝ်ၶႃႈ။ ၼႆႉၵေႃႈ ပဵၼ်ၸူၼ်ဢၼ်ၼိုင်ႈဢႃႈ။ ၵႃႈပူၼ်ႉမႃး ႁဝ်းႁႃးလၢတ်ႈၵႂၢမ်းလႅတ်းလႅင်းထႅတ်းထႅင်ႈ လၢတ်ႈလႅတ်းဝႆးၽႆးၽၢႆ ပေႃးႁိုင်မႃးၵေႃႈ တေလၢတ်ႈၶိုတ်းၶိုတ်းၶမ်ၶမ် လၢတ်ႈ ဢမ်ႇဢမ်ႇဢႃဢႃၶႃႈၼေႃႈ။ ပေႃးတေလၢတ်ႈၵေႃႈဝႃႈ ဢႃ ဢိူဝ်ႈ ဢီႈ ၼႆၶႃႈၼေႃႈ။ တွၼ်ႈတႃႇတေဢဝ်လၢတ်ႈဢွၵ်ႇၵႂၢမ်းမႃးၼိုင်ႈၶေႃႈၼႆၵေႃႈ ယင်းပဵၼ်ယၢပ်ႇၼႃႇ။ ပေႃးႁိုင်မႃး ဢၼ်ၼႆႉၵေႃႈ ၸူၼ်ဢွၵ်ႇတႄႉ သၢႆႁူသၢႆတႃ ႁဝ်းၼၼ်ႉၵေႃႈ ဢဝ်ၵႂႃႇတႄႉ ဢဝ်ၵႂႃႇၵူႈဝၼ်းဢႃႈ။ ၵေႃႈပူၼ်ႉမႃး ႁူလႅတ်းသေတႃႉၼႆၵေႃႈ ပေႃးထဝ်ႈမႃးၵေႃႈ ႁူၵေႃႈဢမ်ႇၶႂ်ႈလီမႃး တႃၵေႃႈမူဝ်းမႃး ဢမ်ႇၸႂ်ႈၶႃႈ။ ပေႃးထဝ်ႈမႃး ႁႅင်းၵေႃႈယွမ်းၵႂႃႇ ၸၼ်ဢဝ်ၵႂႃႇတႄႉ ၸူၼ်ဢဝ်ၵႂႃႇတႄႉၼႆႉ ဢမ်ႇၶႂ်ႈပၼ်ၵေႃႈလႆႈပၼ်ဢႃႈ။ ပေႃးတီႈဢၼ်ဢမ်ႇၶႂ်ႈပၼ် တီႈဢၼ်ႁဝ်းၶႃႈသိတ်ႉလၢႆလႄႈ မၼ်းႁၢႆၵႂႃႇတႄႉၼႆႉ မၢႆထိုင်ဝႃႈပဵၼ်ၸူၼ်မူတ်းၶႃႈ။ ငိုၼ်းႁဝ်းၶမ်းႁဝ်းမီးယူႇလႄႈ ပိူၼ်ႈမႃးလၢၵ်ႈၵၼ်ၵေႃႈ ပိူၼ်ႈႁွင်ႉဝႃႈၸူၼ် ၸႂ်ႈၶႃႈလႃႇ။ သၢႆတႃႁဝ်းလီယူႇလႄႈ ၵမ်းလိုၼ်းမႃးလႄႈ သၢႆတႃႁဝ်းမူဝ်းၵႂႃႇၼၼ်ႉၵေႃႈ ပိူၼ်ႈႁွင်ႉဝႃႈၸူၼ် ၸႂ်ႈၶႃႈ။ ယွၼ်ႉပိူဝ်ႈၼႆလႄႈ ၸူၼ်လူင် 500 ဝႃႈၼၼ်လႄႈ မၼ်းတေဢမ်ႇဢၢပ်ႈလွတ်ႈလႆႈၶႃႈ ၵူၼ်းႁဝ်းၶႃႈၼႆႉ ဝၼ်းမိူဝ်ႈၼႆႉ။ ၸူၼ်ၼႂ်းတူဝ် ၸူၼ်ၼွၵ်ႈတူဝ် ၸူၼ်ဢီႈသင်လၢႆၶႃႈၼေႃႈ။ မၼ်းလီၵူဝ်ဝႆႉၶႃႈ။ ႁဝ်းၶႃႈၵိူတ်ႇမႃးၺႃးၵၢပ်ႈၸူၼ်လိူင်ၶႃႈ ၵႂႃႇၵၢပ်ႈပၢၼ်ၸူၼ်လိူင်တႄႉတႄႉၶႃႈၼေႃႈ။ ဢေႃႈၶႃႈ မႂ်ႇသုင် ယွၼ်းႁႂ်ႈပီႈၼွင်ႉၶႃႈ ၽူႈထွမ်ႇငိၼ်း လၢႆးၵၢၼ် ၸဝ်ႈသူၼ်ၵူၺ်ႈ ယူႇလူၺ်ႈသၽႃႇဝ မႃးတိုၵ်းသူၼ်းပီႈၼွင်ႉၶဝ် ဝၼ်းဢႃးတိတ်ႉမိူဝ်ႈၼႆႉၼႆၵေႃႈ ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ဢႃႇယုယၢဝ်းယိုၼ်း ၸွႆႈၵၼ်သၢင်ႈပိုၼ်းမႂ်ႇ တႃႇၶိုၼ်ႈယႂ်ႇ ပေႃးၽွမ်ႉၵၼ် တိုၼ်းပဵၼ်မႃး တႃႇႁဝ်းႁႃးတေႁၵ်ႉၵၼ် ပေႃးမေႃပၼ်ၵၼ် လွင်ႈႁၵ်ႉၵၼ်တိုၼ်းမီးမႃးၶႃႈၼေႃႈ။ ပေႃးမေႃပၼ်ၵၼ် ပေႃးမေႃၸွႆႈထႅမ်ၵၼ်ၵေႃႈ လွင်ႈႁၵ်ႉၵၼ်ၼၼ်ႉမီးမႃးၶႃႈ။ မၼ်းလႆႈမီးလူး မၼ်းၵေႃႈၵျႃႉလူး မၼ်းၶိုၼ်ႈယႂ်ႇ ပၼ်ႁၢင်ႈၵႆပွၵ်ႈၼႆဝႃႈၵၼ်ၼေႃႈ။ မၼ်းၶီႈထီႇၼႃႇ ဢၢႆႈၼၼ်ႉ ယႃႇပေၵႂႃႇႁဵတ်းၵေႃႉၵူၼ်းၶီႈထီႇ ယႃႇဝႃႈတေလႆႈၵိၼ်ၸွမ်း လႆႈသဵင်ႈၸွမ်း ပိူၼ်ႈၼႆဝႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇၸႂ်ႈတႃႇႁၵ်ႉၵၼ်ၵၼ်ၼေႃႈ။ ပေႃးႁဝ်းမေႃႁၵ်ႉၵၼ်ၼႆ ႁဝ်းယၢမ်ႈယိုၼ်ႈယၢမ်ႈပၼ်ၶဝ်ၼႆ ႁဝ်းယၢမ်ႈမီးသင် မၼ်းယၢမ်ႈမီးသင်ဢၢႆႈၼၼ်ႉ ယႃႇဝႃႈတေမီးလႄႈ မၼ်းၽၢၼ်ၼႆၵေႃႈ ယင်းပၼ်ၵဝ်ၼၼ်ႉ ယၢမ်ႈမႅင်ႇၵဝ် ဢၼ်ၼႆႉၼႃႇ။ မၼ်းၶီႈထီႇ မၼ်းၶီႈၼဵဝ်ၼႆ ဢၼ်ၼႆႉပဵၼ်လွင်ႈႁၵ်ႉၵၼ် ၸမ်ၸႂ်မႃးၶႃႈၼေႃႈ။ ဢေႃႈၶႃႈ မႂ်ႇသုင် မႂ်ႇသုင် တေသိုပ်ႇၵႂႃႇထႅင်ႈၵမ်း။